ၼႄဝႆႉမိူဝ်ႈၵႆႈဝႃႈ ဢၼိၸ်ႉၸ တုၵ်ႉၶ ဢၼတ်ႉတ ၶၼ်ႇထႃႇႁႃႈပႃး ယူႇၼၢမ်ႇတြႃးၼႆႉ ဢမ်ႇၶိုၼ်းတူၺ်းၼႂ်းတူဝ်ႁႃႉ။ ပေႃးၶိုၼ်းၼႂ်းတူၺ်းၼႂ်းတူဝ်ဝႃႈၼႆ ဢေႃႈ ဢၼိၸ်ႉၸပဵၼ်ၼႆၼႆႉ တုၵ်ႉၶပဵၼ်ၼႆၼႆႉ ဢၼတ်ႉတပဵၼ်ၼႆၼႆႉ ၶၼ်ႇထႃႇႁႃႈပႃးပဵၼ်ၼႆၼႆႉ ယူႇၼၢမ်ႇတြႃးပဵၼ်ၼႆၼႆႉ ဝႃႈၼႆ ၶိုၼ်းတူၺ်းၼႂ်းတူဝ် ဢဝ်ၺၢၼ်ႇၼၼ်ႉတူၺ်း ဝႃႈၼႆ ၼႂ်းၺၢၼ်ႇၼၼ်ႉ ပေႃႇမႃး ပေႃႇမႃးယဝ်ႉ။ ဢေႃႈ ဢၼိၸ်ႉၸပဵၼ်ၼႆ ဢၼိၸ်ႉၸၼေႃႈ ပဵၼ်လူႉဢႃႈ။ ယႃႇတူၺ်း တူၺ်းႁႂ်ႈ ပေႃးႁၼ်ပဵၼ်လူႉ ဢၼ်မၢၼ်ႇမႅၼ်ႈၼႆႉ ယႃႇပေဢဝ်သူပ်းဝႃႈ ပဵၼ်လူႉ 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 ပေႃးပဵၼ်ၼမ်ႉမၢၵ်ႇ ဢမ်ႇလႆႈ ဢမ်ႇလႆႈၸိူင်ႉၼၼ်။ ယႃႇပေဢဝ်သူပ်းႁဵတ်းဝႆႉ။ ပဵၼ်လူႉဢၼ်ဝႃႈဢီႈသင်ၼႆ တူၺ်းၼႂ်းၶၼ်ႇထႃႇႁဝ်း ဢၼိၸ်ႉၸသၽေႃး လွင်ႈဢၼ်ဢမ်ႇမၼ်ႈၵိုမ်း တူၺ်းႁႂ်ႈပေႃးႁူႉၸၵ်း တူၺ်းႁႂ်ႈပေႃးႁူႉၸၵ်း ႁႂ်ႈပေႃးႁူႉၸၵ်းၼႆၼႆႉ ၵႃႈတီႈၼႆႈၼႆႉ ယူႇဝႄႈၶၼ်ႇထႃႇၼႆႉ ဝၼ်းၼိုင်ႈၵေႃႈ ၼႄၵႂႃႇယဝ်ႉၼႃႇ။ ရုပ်ႈတြႃး ၵႂၢမ်းတႆးဝႃႈဢီႈသင်၊ ၵႂၢမ်းတႆးဝႃႈ တူဝ်။ ႁူႉၸၵ်းဝႃႈ ပဵၼ်တူဝ်။ မိူဝ်ႈဢွၼ်တၢင်းၼၼ်ႉ ႁူႉၸၵ်းဝႃႈဢီႈသင်ၼႆ ႁူႉၸၵ်းဝႃႈ ၵဝ်။ ႁူႉၸၵ်းဝႃႈ ၵမ်းၼႆႉ ႁူႉၸၵ်းမႃးပဵၼ်ဢီႈသင်၊ တူဝ်။ ၵဝ်ၼၼ်ႉ ၸင်ႇမီး။ ဢၼ်မီးလႄႈ ဢၼ်ဢမ်ႇမီးၼၼ်ႉ ပွင်ႇၸႂ်ၵႂႃႇႁႃႉ။ ဢၼ်ႁဝ်းဢဝ်ၽိတ်းဢဝ်ပိူင်ႈ ယုမ်ႇၽိတ်းယုမ်ႇပိူင်ႈ ထၢင်ႇၽိတ်းထၢင်ႇပိူင်ႈၼၼ်ႉ ဝိၸိၵိတ်ႉသႃႇ။ ဝိၸိၵိတ်ႉသႃႇၼႆႉ ယုမ်ႇၽိတ်းယုမ်ႇပိူင်ႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ဢီႈသင် ယုမ်ႇၽိတ်းယုမ်ႇပိူင်ႈ။ ၵႃႈတီႈၼႆႈဝႃႈ တူဝ်ရုပ်ႈတြႃး ဢမ်ႇမီးၵဝ်မီးမႂ်း ဢမ်ႇမီးပုၵ်ႉၵူဝ်ႇသတ်ႉတဝႃႇ ၽူႈယိင်းၵူၼ်းၸၢႆးသင် မီးတူဝ်ၵူၺ်း။ ႁဝ်းၵေႃႈၶိုၼ်းမႃး ဢဝ်ၺၢၼ်ႇႁဝ်းယၵ်ႉတူၺ်း ယူႇပႅတ်ႈၶၼ်ႇထႃႇရုပ်ႈတြႃးဝႃႈ ဢမ်ႇမီးၵဝ်မီးမႂ်းၼႆႉ ၵဝ်မႂ်းၼႆႉ လုၵ်ႉၸိၵ်းႁူဝ်တေႃႇပၢႆၼၼ်ႉ လုၵ်ႉ ၸင်ႇၵွႆႈမိူဝ်းႁၼ် ဢမ်ႇႁၼ်ၼႃႇ။ ဢေႃႈ ၵဝ်ဢၼ်ဝႃႈၼၼ်ႉ ၸွင်ႇႁွင်ႉဝႃႈ မၼ်းပဵၼ်ဢီႈသင် ပိင်ႇၺႃႇ။ ပိင်ႇၺႃႇတႄႉတႄႉၵေႃႈ ပႆႇၸႂ်ႈဝႃႈ မၼ်းၼႆႉ ၵဝ်ဢၼ်ဝႃႈၼႆႉ မၼ်းပဵၼ် သၵ်ႉၵႃႇယတိတ်ႉထိ။ ပေႃးဢဝ်ၼႂ်းတြႃးဝႃႈ မၼ်းပဵၼ် သၵ်ႉၵႃႇယတိတ်ႉထိ။ ၼင်ႇႁိုဝ် သၵ်ႉၵႃႇယတိတ်ႉထိၼႆႉ မၼ်းပဵၼ်တြႃးလီႁႃႉ တြႃးႁၢႆႉႁႃႉ ပေႃးဝႃႈၼႆၸိုင် မၼ်းပဵၼ်တြႃးဢၼ်ႁၢႆႉ ပဵၼ်တြႃးဢီႈသင်။ ၵွပ်ႈပိူဝ်ႈမၼ်းပဵၼ်တြႃးဢၼ်ဢမ်ႇလီ တြႃးမဵဝ်းဢၼ်ႁၢႆႉ။ မၼ်းႁဵတ်းသင်မၼ်းႁၢႆႉ။ ၵွပ်ႈပိူဝ်ႈဢယူႇၽိတ်း ဢယူႇပိူင်ႈ ထၢင်ႇၽိတ်းထၢင်ႇပိူင်ႈ ႁွင်ႉဝႃႈ သၵ်ႉၵႃႇယတိတ်ႉထိ။ တိတ်ႉထိၼႆႉ မၼ်းပဵၼ်လွင်ႈႁူႉႁၼ် ယုမ်ႇၽိတ်းထၢင်ႇၽိတ်း ႁၼ်ၽိတ်းႁေ ပဵၼ်ၵၢၼ်ဢၵျၢင်ႉဢၼ်ၵႂၢင်ႈငရၢႆး။ ႁဝ်းႁူႉၸၵ်းဢႃႈ ပေႃးၼႆ ဢေႃႈ ဢၼ်ထၢင်ႇၽိတ်းႁၼ်ၽိတ်း ဝူၼ်ႉၽိတ်းၼႆႉၼႆႉ မၼ်းပဵၼ်ဢၵျၢင်ႉဢၼ်ၵႂၢင်ႈငရၢႆးယူႇ။ ပွင်ႇၸႂ်မႃး ပွင်ႇၸႂ်မႃး ပေႃးၼႆ ဢၵျၢင်ႉဢၼ်ၼႆႉ တေၵႂႃႇဢဝ်ဝၢဝ်းၵႂႃႇ ဢပႅၵ်ႇငရၢႆးၼႆႉ ၸင်ႇႁဝ်းတေႁပ်ႉၶၢမ်ႇ ၸင်ႇႁဝ်းတေယိပ်းၵမ်ဝႆႉ ၸင်ႇႁဝ်းတေပၼ်ႇတိုဝ်းဝႆႉ ၸင်ႇႁဝ်းတေဢဝ်သႂ်ႇၼႂ်းဢူၵ်းဢေႃဝႆႉ ဢမ်ႇဢဝ်သႂ်ႇ။ ဢေႃႈ ၵဝ်ဢၼ်ဝႃႈ သၵ်ႉၵႃႇယတိတ်ႉထိ ဢမ်ႇမီးလႄႈဝႃႈမၼ်းမီးၼၼ်ႉ ပိူၼ်ႈႁွင်ႉဝႃႈတိတ်ႉထိ။ ဢၼ်ဢမ်ႇမီးၼၼ်ႉထၢင်ႇ ႁဝ်းထၢင်ႇဝႆႉၼႆ ၸင်ႇမီးတႄႉႁႃႉ၊ မီးတႄႉ။ ႁဵတ်းသင်ၼႆ ၵဝ်ၼႆႉမၼ်းမီးတႄႉ။ ဢၼ်မီးတႄႉတႄႉ မီးသင်၊ မီးတူဝ်။ ၼႆႉတႄႉမီးတႄႉႁိုဝ်။ ပွင်ႇၸႂ်ဢေႃႈ။ ပွင်ႇၸႂ်ဢေႃႈ။ ပေႃးၼႆၵေႃႈ သၵ်ႉၵႃႇယတိတ်ႉထိၼႆႉ ႁူႉသေဢွၼ်တၢင်း ထွမ်ႇသေဢွၼ်တၢင်း ဝူၼ်ႉသေလႄႈႁူႉယဝ်ႉၵၼ်ၼေႃႈ။ ဝူၼ်ႉသေလႄႈႁူႉယဝ်ႉ။ ဢေႃႈ ပေႃးဝႃႈ ဢမ်ႇမီးၵဝ်မီးမႂ်း ဢမ်ႇမီးပုၵ်ႉၵူဝ်ႇသတ်ႉတဝႃႇ မီးတူဝ်ၵူၺ်းၼႆ ထွမ်ႇႁေ ငိၼ်းႁေ သြႃႇသမႃးသွၼ်ႁေ ႁူႉမႃးႁင်းၵူၺ်း။ ၼႆႉပိူၼ်ႈႁွင်ႉဝႃႈ ၺႃႇတပရိၺႃႇ။ ၺႃႇတပရိၺႃႇ ဢၼ်ဝႃႈၼၼ်ႉ ထွမ်ႇသေ သွၼ်သေ ႁူႉမႃး။ ႁူႉမႃးသေယဝ်ႉၼႆ မေႃပႄႇ မေႃပႄႇမႃးႁႃႉ။ ဢေႃႈ ဢမ်ႇမီးၵဝ်မီးမႂ်း ဢမ်ႇမီးပုၵ်ႉၵူဝ်ႇသတ်ႉတဝႃႇ မီးရုပ်ႈလႄႈ မီးၼၢမ်ႇၵူၺ်း မီးတူဝ်လႄႈ မီးၸႂ်ၵူၺ်း မေႃႁူႉၶႃႈၼႆႉ။ ၼႆႉပိူၼ်ႈႁွင်ႉ ၺႃႇတပရိၺႃႇ။ ၵမ်းၼႆႉၼႆႉ ၸႂ်ႈႁႃႉ ဢမ်ႇၸႂ်ႈႁႃႉ တြႃးဢၼ်ၼႆႉ ဢၼ်ဝႃႈ သၵ်ႉၵႃႇယတိတ်ႉထိ လူင်ၼႆႉ မၼ်းပဵၼ်တြႃးဢၼ်ယုတ်ႈတမ်ႇႁၢႆႉလိူင်ႇ ဢဝ်ၵူၼ်း ဢဝ်သတ်ႉတဝႃႇတင်းသဵင်ႈ ၵႂႃႇဢပႄႇငရၢႆးၼႆႉ ပဵၼ်တြႃးဢၼ်ၼႆႉ သၵ်ႉၵႃႇယတိတ်ႉထိ ၵွပ်ႈပိူဝ်ႈၸွႆးၸပ်း ရုပ်ႈလူင်ၼႆႉ ဢဝ်ႁဵတ်းပဵၼ်ၵဝ်ပဵၼ်မႂ်းၼႆႉ ဢၼ်ၼႆႉ သၵ်ႉၵႃႇယတိတ်ႉထိ။ ၶိုၼ်းမႃးတူၺ်းၼႂ်းထၢတ်ႈၶၼ်ႇထႃႇတူဝ်ၸဝ်ႈၵဝ်ႇ ဢၼ်ဝႃႈၵဝ်ဢၼ်ဝႃႈၼၼ်ႉ ၼင်ႈႁေလပ်းတႃတူၺ်း ပေႃးမႃးတူၺ်း ၸင်ႇႁၼ်ႁေတီႈ ဢၼ်ၸဵပ်းၵေႃႈ ၸင်ႇၸႂ်ႈၵဝ်၊ ဢၼ်ၼဵတ်းဢၼ်ၼႃမႃးၵေႃႈ ၸင်ႇၸႂ်ႈၵဝ်၊ ဢၼ်မႆႈဢၼ်ၵတ်းမႃးၵေႃႈ ၸွင်ႇၸႂ်ႈၵဝ်။ ဢေႃႈ ပႃးၵဝ်သေတီႈ မၼ်းႁဵတ်းသင် ၸဵပ်းၼႆၵေႃႈ ၵဝ်ၸဵပ်းႁႃႉ တူဝ်ၸဵပ်းႁႃႉ။ တီႈတူဝ်ၸဵပ်း ဢုပမႃမၼ်း ႁူဝ်ၶဝ်ႇၼႆၵေႃႈ ဢမ်ႇၸႂ်ႈတူဝ်ႁိုဝ်၊ ဢႅင်ႈၸဵပ်းၼႆၵေႃႈ ဢမ်ႇၸႂ်ႈတူဝ်ႁိုဝ်၊ ၸင်ႇပႃးၵဝ်သေတီႈ။ ႁူႉဝႃႈ ဢေႃႈ ၵႃႈတီႈၼႆႈ ၵဝ်ၸဵပ်းပႃး ပဵၼ်တူဝ်ၸဵပ်း၊ တူဝ်ၸဵပ်း ၵႃႈတီႈၼႆႈၼႆႉ ၸင်ႇၼႄဝႆႉဝႃႈ ရူႇပၶၼ်ႇထႃႇ ရုပ်ႈတြႃး၊ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺိၺ်ႇ ၼႃႇမၶၼ်ႇထႃႇ။ ဝေႇတၼႃႇသၢမ်ပႃး ၼႆႉပိူၼ်ႈႁွင်ႉ ၼႃႇမၶၼ်ႇထႃႇသၢမ်ပႃး။ သၺ်ႇၺႃႇ ၸႂ်ဢၼ်ၸၢင်ႈပႂ်ႉမၢတ်ႈပႂ်ႉတွင်း ၸင်ႇမီး ပႂ်ႉမၢတ်ႈပႂ်ႉတွင်းဝႆႉၼေႃႈ၊ ပႂ်ႉမၢတ်ႈပႂ်ႉတွင်းဝႆႉ ၸဝ်ႈသြႃႇႁေႃးသင် လၢတ်ႈသင် ဝႃႈသင် ပႂ်ႉတွင်းႁႃႉ။ ဢၼ်ၸႂ်ပႂ်ႉမၢတ်ႈပႂ်ႉတွင်းၼၼ်ႉ ပိူၼ်ႈႁွင်ႉဝႃႈ သၺ်ႇၺႃႇ ၸႂ်သိင်ႇၺႃႇ။ ၵႂၢမ်းတႆးႁဝ်းဝႃႈဢီႈသင်၊ ၸႂ်မၢတ်ႈၸႂ်တွင်း ၸင်ႇမီး။ ပေႃးဢမ်ႇမီး ယႃႇႁႂ်ႈၼင်ႈထွမ်ႇတြႃး ဢဝ်တင်းၵူၼ်းဝႆႉ။ မၼ်းၸၢင်ႈမေႃမၢတ်ႈမေႃတွင်း၊ ၵႂႃႇမႃး ပေႃးလူင်းၵႂႃႇသမ်ႉဝႃႈ ၵႂႃႇပေႃးလိုမ်းမႃး။ ၸႂ်သိင်ႇၺႃႇ ဢမ်ႇမီးၼေႃႈ။ ၼႂ်းၶၼ်ႇထႃႇႁဝ်းၼႆႉ မၼ်းတေလႆႈမီး၊ ပေႃးဢမ်ႇမီးၸႂ်သိင်ႇၺႃႇ ပေႃးၼႆၼႆ ၸၢင်ႈတီႈၸၢင်ႈတွင်းႁႃႉ၊ ၸၢင်ႈတွင်းသင်။ သၺ်ႇၺႃႇ သိင်ႇၺႃႇၼႆႉ ၵႂၢမ်းတႆးႁဝ်း သိင်ႇမၼ်းပိူင်ႈၵႂႃႇဢိတ်း၊ ၸႂ်သိင်ႇၺႃႇ ၸႂ်မၢတ်ႈၸႂ်တွင်း။ ၸႂ်သင်ႇၶႃႇရၶၼ်ႇထႃႇၼႆႉ ၸႂ်တိုၵ်းသူၼ်း ၸႂ်ၸေႇတၼႃႇ။ ၵႃႈတီႈၼႆႈဝႃႈ သင်ႇၶႃႇရၶၼ်ႇထႃႇၼႆႉ ပဵၼ်ၸေႇတၼႃႇ ၸႂ်တိုၵ်းသူၼ်း။ တိုၵ်းသူၼ်းႁဵတ်းလီၵေႃႈ ဢမ်ႇၸႂ်ႈၸေႇတၼႃႇႁႃႉ။ ဢၼ်ႁဝ်းပႃးၸႂ်ပႃးၶေႃးႁႂ်ႈလႆႈႁဵတ်းၼၼ်ႉ ပိူၼ်ႈႁွင်ႉ ႁဵတ်းလီၵေႃႈလီဢႃႉ ႁဵတ်းၸႃႉၵေႃႈလီဢႃႉ ပဵၼ်ၸေႇတၼႃႇ။ ၵႂႃႇႁဵတ်းၵၢၼ်ဢၵုသူဝ်ႇၵေႃႈ ပေႃးမၼ်းပႃးၸေႇတၼႃႇ ပေႃးၼႆ ဢၵုသူဝ်ႇပၼ်ၵေႃႈ ထိုင်တီႈမၼ်းၼႃႇ။ မၼ်းပၼ်ထိုင်တီႈမၼ်း။ ႁဵတ်းၵၢၼ်လီၵုသူဝ်ႇၵေႃႈ ပေႃးမၼ်းပႃးၸေႇတၼႃႇ ပႃးတူဝ်ပႃးၸႂ်ပႃးၶေႃး ၼႅၼ်ႈၼႅတ်ႈသၵ်းသၵ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၵမ်ႇသၢမ်ပႃး တဵမ်ထူၼ်ႈၼႆလႄႈ ႁဵတ်းပေႃးၼႆ ပိူၼ်ႈဝႃႈ ၸေႇတၼႃႇဝႃႈၼႆ။ ၵူၼ်းႁဝ်းလႄႈ ၵႆႉဝႃႈ မႂ်းႁဵတ်းသင်ၵေႃႈ မႂ်းႁဵတ်းပူၼ်ႉဝၼ်းပူၼ်ႉဝၼ်း မၼ်းပႃးၸေႇတၼႃႇလူင် ဝႃႈ။ ပေႃးမၼ်းပႃးၸေႇတၼႃႇၼႆ သင်ၶၢၼ်ႉၼႆ တူၺ်းဝေႇယႃႇဝိတ်ႉသၵေႃႈ ၶၢမ်ႇတႃလူႉ တႃလပ်းတႃၼွၼ်းလူႉႁေ ၶၢမ်ႇၼႃႈၵၢၼ်လူႉႁေ ၶၢမ်ႇႁိူဝ်ႉၶၢမ်ႇမွႆႈႁေၼႆႉ ပဵၼ်ႁႅင်းဢီႈသင်ၼၼ်ႉ ႁႅင်းၸေႇတၼႃႇ။ ပေႃးႁႅင်းၸေႇတၼႃႇၶဝ်ဢမ်ႇမီး ပေႃးၼႆ ၸင်ႇၶဝ်တေၶၢမ်ႇလႆႈ ဢမ်ႇၶၢမ်ႇ ၶၢမ်ႇလႆႈ ဢမ်ႇၶၢမ်ႇလႆႈၼႆ ၵွပ်ႈပိူဝ်ႈမၼ်းဢမ်ႇမီးၼႆ။ ပေႃးမၼ်းဢမ်ႇမီးၸေႇတၼႃႇၼႆ မၼ်းသမ်ႉဝႃႈဢမ်ႇပဵၼ်သင်ၵေႃႈ ၸင်ႇတေၶႂ်ႈႁဵတ်း ၸင်ႇတေပႃးၸႂ် မၼ်းပဵၼ်ၸိူင်ႉၼၼ်။ ၸႂ်မၼ်းတႄႉ ၶႂ်ႈႁဵတ်း တူဝ်သမ်ႉၶၢၼ်ႉၵေႃႈ ၸင်ႇတေပဵၼ်။ ၸင်ႇဝႃႈ ၸေႇတၼႃႇၼႆႉ ႁဵတ်းၵၢၼ်လီၵေႃႈ တွင်းဝႆႉလီလီၼႃႇ၊ ႁဵတ်းၵၢၼ်လီၵေႃႈ ၸေႇတၼႃႇ၊ ႁဵတ်းၵၢၼ်ၸႃႉၵေႃႈ ၸေႇတၼႃႇ တွင်း ၸေႇတၼႃႇဢၼ်ၼၼ်ႉ ႁဝ်းတေၵႂႃႇဢဝ်တၢႆပႅတ်ႈၼေႃႈ။ ၵႂၢမ်းသိုဝ်ႈတီႈသုတ်းၼႆႉၵွၼ်ႇၼႃႇ တေၵႂႃႇဢဝ်တၢႆၼႆႉ ၸႂ်ၵေႃႈၶႂ်ႈဢဝ်တၢႆဢႃႈ ၼေႃႈ။ သူပ်းၵေႃႈ သမ်ႉပေႃးလႆႈ ၼီႈၶဵဝ်ႈၼီႈၽၼ်းၼႆႉ ၶႂ်ႈဢဝ်တၢႆဢႃႈ။ မူၼ်ႈဢွၼ်ႇၵေႃႈလီ မႅင်းဢွၼ်ႇၵေႃႈလီဢႃႈ။ တၢၼ်ႇႁဝ်းဢီႈသင် ၼၢႆးယေႃးၵီႇၶဝ် ယၢမ်ႈပဵၼ်ၼႃႇ ယၢမ်ႈပဵၼ်ၼႃႇ ပေႃးယုင်ႈၶူပ်းဢႃႈ မႂ်းၵႂႃႇတၢင်းၼၼ်ႉလႄႈ ပီႈၸႂ်ၼႃႇ မၼ်းပႃးၸႂ်ပႃးၶေႃး ႁႂ်ႈပေႃးဝႃႈၼႆ ၸေႇတၼႃႇသၢမ်ပႃး ပႃးႁႃႉ။ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၶၼ်ႇတီႇမၼ်းမီးဢႃႈ ယဵၼ်းၵၼ်မၼ်းမီးဢႃႈ ပေႃးၼႆ ၸႂ်လမ်တေႃးသ ပၢပ်ႈသႂ်ႇၵၼ်မႃး တေႃးသၵေႃႈပႃးႁႃႉ။ တေႃးသၵေႃႈပႃးၵမ်းၼႆႉ ၸေႇတၼႃႇ ႁဵတ်းၵၢၼ်ဢၵုသူဝ်ႇၵေႃႈ ပဵၼ်ၸေႇတၼႃႇဝႃႈ။ ၸေႇတၼႃႇၼႆႉ မၼ်းပႃးၸေႇ ပုပ်ႉပၸေႇတၼႃႇ မုင်ႇၸၸေႇတၼႃႇ ပရၸေႇတၼႃႇဝႃႈ။ ၸေႇတၼႃႇဢၼ်ဝႃႈၼၼ်ႉ ႁဵတ်းၵၢၼ်လီၵေႃႈပဵၼ်ၸေႇတၼႃႇ ႁဵတ်းၵၢၼ်ၸႃႉၵေႃႈပဵၼ်ၸေႇတၼႃႇ။ ယႃႇပေထၢင်ႇၵိုတ်းထၢင်ႇဝႃႈ ဢူဝ်း ၸေႇတၼႃႇမၼ်းလီၼႆ ႁဵတ်းၵၢၼ်ၵုသူဝ်ႇလၢႆလၢႆ ဢမ်ႇၸႂ်ႈ။ ႁဵတ်းၵၢၼ်ဢၵုသူဝ်ႇၵေႃႈပဵၼ်ၸေႇတၼႃႇၼႃႇ။ မၼ်းႁႂ်ႈၼႆ ၸႂ်တိုၵ်းသူၼ်းမၼ်းၼႆႉၼႃႇ ၸႃႉ ႁဵတ်းလီၵေႃႈ ပေႃးၸႂ်ဢမ်ႇတိုၵ်းသူၼ်း ၸင်ႇတေႁဵတ်း ႁဵတ်းၸႃႉၵေႃႈ ပေႃးၸႂ်ဢမ်ႇတိုၵ်းသူၼ်း ၸင်ႇတေႁဵတ်း ၸေႇတၼႃႇ သင်ႇၶႃႇရၶၼ်ႇထႃႇ ၸႂ်တိုၵ်းသူၼ်း ပေႃးမႃးႁႃတႄႉတႄႉ ပဵၼ်ၸေႇတၼႃႇ ပႃးၸႂ်ပႃးၶေႃးႁႂ်ႈလႆႈႁဵတ်း။ ႁဵတ်းၵၢၼ်ဢၵုသူဝ်ႇၵေႃႈ ပေႃးပႃးၸႂ်ပႃးၶေႃးလႄႈ ႁဵတ်းပေႃးၼႆၵေႃႈ မၼ်းၵေႃႈပၼ်ဢၵျူဝ်းမၼ်းၵေႃႈ မၼ်းတဵမ်ထူၼ်ႈ။ ၵူၼ်းႁဝ်းၼႆႉ လႄႇၵႆႉမီး မၼ်းလႄႇၵႆႉမီးသင်။ ၵဝ်လႆႈထဝ်ႈယဝ်ႉ ၵဝ်ၼွၼ်းၵျွင်းမႃး ၵဝ်ဢမ်ႇၸၢင်ႈႁႄႉမၼ်း။ ၵဝ်ႁၼ်မႃး ၼႂ်းၼမ်ႉၵႃႈၼၼ်ႉၵႃႈၼႆႉ ၼႂ်းၼွင်ၵႃႈၼၼ်ႉၵႃႈၼႆႉ သူၶႂ်ႈႁူႉ ပႃၼမ်မႃးၼမ်မႃး။ ဢမ်ႇၼၼ်ၼႆ ႁူၺ်ႈၼၼ်ႉၼႆႉၵေႃႈ ႁၼ်ၵႂၢင်ယူႇၽႃႈၼႆႉ ၵဝ်တႄႉ ၵဝ်ၵမ်သိမ်ၼွၼ်းၵျွင်း ၵဝ်ဢမ်ႇၶႂ်ႈလၢတ်ႈသူဝႆႉ သမ်ႉႁဵတ်းၸိူင်ႉဝႃႈၵေႃႈ မၼ်းၼၼ်ႉၼႃႇ။ ၵဝ်တႄႉ ၵမ်သိမ်ၼွၼ်းၵျွင်းဢႃႈ ၵဝ်ႁူႉၵႃႈလႂ် တိုၼ်းလႂ်မီးပႃသင်ၼမ်ၵႃႈလႂ်ၼႆ တီႈမိူဝ်ႈႁဝ်းလဵၵ်ႉႁဝ်းၼုမ်ႇႁဝ်းၶၼ် ၵေႃႈယႃႇတီႈလဵဝ်တႄႉ ၵဝ်ၼွၼ်းၵျွင်း ၵဝ်ႁဵတ်း လုၵ်ႈဢွၼ်ႇၼုမ်ႇၶဝ်သမ်ႉ ၼင်ႈႁႂ်ႈပွႆႇထွမ်ႇလႃႈ ၼႃႇ။ တွၼ်ႈၼႆႉ သမ်ႉဝႃႈ သုမ်းၵႂႃႇလႃႈ တွၼ်ႈၼႆႉ မွၵ်ႇသူပ်းၸိူင်ႉၼႆၵေႃႈ ၼႃႇ။ ပၢၵ်ႇတၢင်းၼႄပိူၼ်ႈၼႃႇ ပၢၵ်ႇတၢင်းၼႄပိူၼ်ႈ မၼ်းလႆႈပဵၼ်ၸိူင်ႉၼၼ်ၼႃႇ။ ၸႂ်တႄႉ တူဝ်တႄႉ ဢမ်ႇၵႂႃႇႁဵတ်း ၸႂ်တႄႉ ဢမ်ႇပႃး သၢမ်ပုၼ်ႈယိင်းပုၼ်ႈပႃးၵႂႃႇ။ ၵမ်းၼႆႉ ၸႂ်ၵေႃႈပႃးႁေ သူပ်းၵေႃႈသမ်ႉလၢတ်ႈၼႄ ပေႃးၼႆ ပဵၼ်ၵႂႃႇသွင်ပုၼ်ႈဢေႃႈ။ သၢမ်ပုၼ်ႈၼႆႉ ႁဝ်းပေႃးလႆႈဝႆႉ သွင်ပုၼ်ႈ ဢၵုသူဝ်ႇ ၼႃႇ။ ၶဝ်ၼၼ်ႉလႆႈသၢမ်ပုၼ်ႈ ႁဝ်းသမ်ႉသွင်ပုၼ်ႈ ပဵၼ်ၼၼ်ၼႃႇ။ ၵူၼ်းထဝ်ႈၶဝ် လၢႆးပိူၼ်ႈဝႃႈဢီႈသင် ဝိၼီးလိၵ်ႈမႃႇသေယႃႇ ဢႃႇပၼ်ႇလုၼၼ်ႉဝႃႈ ပဵၼ်မဵဝ်းၼၼ်ႉၼႃႇ။ ၵူၺ်း ႁဝ်းတႄႉ ႁဝ်းဢဝ်သိၼ်ၼွၼ်းၵျွင်းဢဝ် မိူဝ်ႈႁဝ်းၼုမ်ႇတႄႉ သွၵ်ႈၸွတ်ႇမူတ်းလႄႈ သူၶႂ်ႈ ႁူၺ်ႈၼၼ်ႉ သူထၢင်ႇႁၢင်ႈၼႆႉ ႁူၺ်ႈၼၼ်ႉ မၼ်းၼႆၼေႃႈ တိုၼ်းၼၼ်ႉ မၼ်းဝႃႈၼႆၼေႃႈ လၢတ်ႈၼႄ တိတိၵျႃႉၵျႃႉ သမ်ႉဝႃႈမီးသိၼ်ၼႃႇ။ ၵေႃႈထၢင်ႇဝႃႈ ဢူဝ်ႈ ၼႆႉ ပူႇထဝ်ႈၼႆႉ ပေႃးၼွၼ်းၵျွင်းဢၼ်ၼႆႉ မၼ်းႁဵတ်းၵၢၼ်ဢၵုသူဝ်ႇ ဢပျတ်ႈသင်ၼေႃႈ။ ပေႃးမႃးထွမ်ႇၵၼ်ၼႆၼႃႇ မၼေႃးၵမ်ႇပဵၼ်ၼႃႇ ၸႂ်မၼ်းၼၼ်ႉ ၶႂ်ႈလၢတ်ႈၼႄပိူၼ်ႈၼႃႇ ယူႇလႆႈ ယူႇလႆႈ ပေႃးၼႆ ဝၸီႇၵမ်ႇသူပ်းလၢတ်ႈမႃးႁႃႉ တွၼ်ႈလႂ်ၼႆ တူဝ်မၼ်းၵႂႃႇၸွမ်းဝႆႉဢႃႈ။ ဢၵုသူဝ်ႇ သၢမ်ပုၼ်ႈၼႆႉ မၼ်းပေႃးလႆႈယဝ်ႉသွင်ပုၼ်ႈၼႃႇ။ ၼင်ႇႁူဝ်ၽီၽႆးလႆႈဢၵုသူဝ်ႇ ႁဵတ်းၵၢၼ်ဢၵုသူဝ်ႇ မဵဝ်းလႃႈ။ ၸင်ႇဝႃႈ ဢူဝ်ႈ ႁဝ်းၼႆႉ ႁဝ်းၼွၼ်းၸိင်ႇၼွၼ်းၵျွင်းဢဝ် ယႃႇပေထၢင်ႇ။ ပေႃးဢမ်ႇႁၼ်သဵတ်ႈၸႃႇတြႃးၸိူဝ်းၼႆႉ ပေႃးၼႆ ဢမ်ႇႁူႉၸၵ်း ယၢင်ႇၼႆႁူႉၸၵ်း။ ဢၵျွင်းဝႃႈႁႃးၼႆႉ ပဵၼ်ဢၵုသူဝ်ႇ ႁဵတ်းၵၢၼ်ဢၵုသူဝ်ႇ ႁူဝ်ၽီၽႆးၼႆႉ ၸင်ႇလႆႈႁူႉ။ ဢမ်ႇၵႂႃႇၵၼ်ၼႃႇ။ ႁူႉလႄႈ ဢမ်ႇႁူႉ ဢမ်ႇၵႂႃႇၵၼ်ၼႃႇ။ ပေႃးႁဝ်းႁူႉ ပေႃးၼႆ ဢေႃႈ ၸႂ်ၵဝ်ဝူၼ်ႉမႃး ပေႃးၼႆ ၼႆႉပဵၼ်ၸႂ်ဢီႈသင်၊ ၸႂ်ဢၵုသူဝ်ႇ။ ၶႂ်ႈလၢတ်ႈၼႄပိူၼ်ႈၼႆၼေႃႈ ၸႂ်ၸိူဝ်းၼႆႉ ၼေႃႈ။ ၶႂ်ႈလၢတ်ႈၼႄၼႆ ၼႂ်းတိူင်းဢၼ်ၼၼ်ႉ ပႃလိူင်ႇ ၼႂ်းလွႆဢၼ်ၼၼ်ႉ ၽၢမ်းလိူင်ႇ ၵႂၢင်လိူင်ႇ မူတူၺ်း ၼၼ်ႉမၼ်းယူႇၵႃႈၼႂ်းလွႆၼၼ်ႉ ႁူၺ်ႈၼႆႉ ၶႂ်ႈလၢတ်ႈၼႄၼေႃႈ။ ၸႂ်ဢွၼ်ႇႁဝ်းပေႃႇမႃးၼေႃႈ ယႅၵ်ႉတူၺ်းလႄႈ ၸႂ်ၼႆႉ ယႅၵ်ႉပႅတ်ႈ ယႅၵ်ႉပႅတ်ႈပဵၼ်လုၵ်ႈ။ ၵွပ်ႈပိူဝ်ႈမၼ်းၶုၵ်းၸႂ်လႆႈႁေ ပေႃးမၼ်းႁၼ်ပိူၼ်ႈယိပ်းၵွင်ႈယိပ်းၵၢင်ႇ ႁၼ်ပဵၼ်တမ်ႇငႃႇၶဝ် မုၵ်ႉသူးၶဝ် ပေႃးၼႆၵေႃႈ ၸႂ်သေၼႆႉ ၶုၵ်းၸႂ်လႆႈမႃး ၶုၵ်းၸႂ်လႆႈမႃး ၶႂ်ႈလၢတ်ႈဢဝ်ၼႆႉ ၶႂ်ႈလၢတ်ႈဢဝ် ပေႃးၼႆ ဢဝ်ၺၢၼ်ႇတူၺ်းလႄႈ ဢေႃႈ ၼႆႉၸႂ်ဢၵုသူဝ်ႇ ၸႂ်ဢၵုသူဝ်ႇ။ ပေႃးၵဝ်လၢတ်ႈ ၸႂ်ၵဝ်ၵေႃႈပဵၼ်ဢၵုသူဝ်ႇ သူပ်းၵဝ်ၵေႃႈပဵၼ်ဢၵုသူဝ်ႇ လၢတ်ႈဢဝ်ယႅၵ်ႉပဵၼ်လုၵ်ႈပႅတ်ႈ မၼ်းပဵၼ်ဢၼိၵ်ႉၸသၽေႃး။ ပေႃးမၼ်းႁၼ်ၸိူင်ႉၼၼ် ပေႃးၼႆ ၸႂ်သေၼႆႉ ၸင်ႇလီပေႃႇ။ ပေႃးမၼ်းႁၼ်ၵူၼ်းယိပ်းၵွင်ႈယိပ်းၵၢင်ႇ တမ်ႇငႃႇမုၵ်ႉသူးလူင်ၸိူင်ႉၼႆၵေႃႈ ၸႂ်သေၼႆႉ ၸင်ႇလီပေႃႇ။ ဢမ်ႇပေႃႇသေ မၼ်းၵေႃႈႁၼ်ၵေႃႈ မၼ်းပေႃးယၢမ်ႈႁူႉလႃႈ။ ဢေႃႈ ပေႃးမၼ်းမီးမဵတ်ႉ ယိပ်းသႂ်ႇယိပ်းတုမ်ႇ ပေႃးၼႆၵေႃႈ ႁႃပႃယဝ်ႉ။ ပေႃးယိပ်းၵွင်ႈယိပ်းၵၢင်ႇၵေႃႈ မၼ်းပဵၼ်ၵူၼ်းႁႃမူႁႃပႃႁႃၽႃၼႃႇ ႁူႉ ယၢမ်ႈႁူႉၵၼ်မူတ်း။ ပေႃးႁဝ်းၵႂႃႇၽႄႈပၼ်တၢင်းပိူၼ်ႈ ပေႃးၼႆၵေႃႈ တၢင်းႁဝ်းၵႂႃႇပၼ်ႁႅင်းပိူၼ်ႈ မိူၼ်ၵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼႆ ယႃႇပေႁႂ်ႈႁဝ်းလႆႈပဵၼ်ဢၼ်ၵၢၼ်ၸႂ်ဢၵုသူဝ်ႇ။ ၸႂ်ဢၵုသူဝ်ႇ ၸႂ်ၼႆႉ မၼ်းပဵၼ်ဢၵုသူဝ်ႇ ယူႇလၢႆလၢႆယူႇႁင်းမၼ်း ၼႂ်းၸႂ်ႁဝ်းၼႆႉ ထူၺ်ႈၶဝ်ႈထူၺ်ႈဢွၵ်ႇ မၼ်းပဵၼ်ဢၵုသူဝ်ႇ။ ဢၼ်လူမ်းၶဝ်ႈလူမ်းဢွၵ်ႇၼႆႉ ပဵၼ်ႁင်းမၼ်း၊ ဢၼ်ၵျၢမ်ႇဝူၼ်ႉၼၼ်ႉ ပဵၼ်ႁင်းမၼ်း။ ၸႂ်ၼႆႉ မၼ်းၼမ်ၸႂ် ဢၼ်ဝႃႈၼႆႉ ပေႃးတေလၢတ်ႈၼႂ်းၸႂ် ပေႃးၼႆၵေႃႈ မၼ်းၼမ်တႄႉတႄႉ။ ၵူၺ်းၵႃႈ ဝႆႉႁႂ်ႈၵွၼ်ႇ ၸႂ်ဢၼ်ဝႃႈၼၼ်ႉ မၼ်းႁဵတ်းလႆႈၵူႈမဵဝ်း ဢမ်ႇၸႂ်ႈႁိုဝ်။ ဢဝ်လီၵေႃႈပဵၼ်မၼ်း ဢဝ်ၸႃႉၵေႃႈပဵၼ်မၼ်း ၸႂ်ႈႁႃႉ။ ၸင်ႇဝႃႈ တီႈလဵဝ်ၼႆႉ ႁဝ်းမႃးႁဵတ်းၵၢၼ်တီႈၼႆႈ ဝႃႈၼႆ ဢေႃႈ ၸႂ်ဢီႈသင်ပေႃႇမႃးၵေႃႈ ဢမ်ႇလႆႈယၢၵ်ႈႁႃႉ၊ လႆႈယၢၵ်ႈတူၺ်း။ ဢေႃႈ ၵွပ်ႈပိူဝ်ႈမၼ်းႁဵတ်းသင် မၼ်းၸင်ႇပေႃႇမႃး။ ပေႃးဢမ်ႇမီးလွင်ႈတၢင်းမၼ်း ၸႂ်ယိင်ႈသေၼႆ ၸင်ႇတေပေႃႇ ပေႃႇလူး ၼေႃႈ။ ဢမ်ႇပေႃႇၼႆ။ ဢုပမႃႇမၼ်း တီႈတူဝ်ၼၼ်ႉ တီႈတူဝ်ယေႃးၵီႇၶဝ် ၼင်ႈမႃးတီႈလဵဝ် ဢမ်ႇၸဵပ်းမႃးႁႃႉ၊ ၵူၼ်ႉမႃး မႆႈမႃး ဢမ်ႇပေႃႇမႃးႁႃႉ၊ ဢီႈသင်ႁူႉ၊ ၸႂ်ႁူႉ။ ပေႃးဢမ်ႇမီးၸႂ် ပေႃးၼႆ ၸင်ႇတေႁူႉၸဵပ်း ႁူႉဢႃႈ။ ဢၵျွင်းဝႃႈ ဢေႃႈ ၵႃႈၼႆႉၸဵပ်းဢိူဝ်ႈ ဝႃႈၼႆ ဢၼ်ၵႂႃႇႁူႉၼၼ်ႉၸဵပ်းဢႃႈ ၼေႃႈ။ ၼၵူဝ်ႇတူဝ်ၼၼ်ႉ မၼ်းၸဵပ်းႁင်းမၼ်းၼႆၵေႃႈ မၼ်းမိူၼ်ၼင်ႇ ဢုပမႃႇဢီႈသင် မိူၼ်ၼင်ႇၵူၼ်းတၢႆ ၵႂႃႇတၢၵ်ႇလႅတ်ႇပႅတ်ႈၼၼ်ႉၼႃႇ။ ၸႂ်ႈ မၼ်းပေႃးတၢႆ ၵႂႃႇတၢၵ်ႇလႅတ်ႇၵေႃႈ မူၼ်ႉတွမ်မႅင်း တွမ်မႅင်း မူၼ်ႉတွမ်ၵေႃႈ ၸင်ႇႁူႉ။ မၼ်းႁူႉသင် လႅတ်ႇမႆႈၵေႃႈ ၸင်ႇႁူႉ။ မၼ်းမီးဢၼ် မၼ်းမီးၸႂ်ဢႃႈ ၼေႃႈ။ ၸဵပ်းၼႆ ၸင်ႇႁူႉ။ ႁဝ်းၼႆႉ တင်းတူဝ်လႄႈတင်းၸႂ် ဢမ်ႇတွႆႇၵၼ်ဝႆႉႁႃႉ၊ တွႆႇၵၼ်ဝႆႉ။ ၸင်ႇဝႃႈ ဢၼ်ၸဵပ်းၼၼ်ႉၼႆႉ ႁဝ်းမေႃႁူႉၸၵ်း ဢၼ်ၸဵပ်းၼၼ်ႉပဵၼ်တူဝ်၊ ဢေႃႈ ဢၼ်ၵႂႃႇမိူဝ်းႁူႉၸၵ်းၸဵပ်းၼႆႉ ပဵၼ်ၸႂ်။ ၶၢမ်ႇလေႃးၵၼ် ၼေႃႈ။ ၵူၺ်းၵႃႈ ယူႇတႄႉယူႇလူၺ်ႈၵၼ်ၼႃႇ ၼေႃႈ၊ ယူႇတႄႉယူႇလူၺ်ႈၵၼ်ၼႃႇ။ ပေႃးဢမ်ႇမီးၸႂ် ပေႃးၼႆ မီးတူဝ်လၢႆလၢႆၵေႃႈ ၸင်ႇတေႁူႉ။ ၸင်ႇဝႃႈ ဢၼ်ၶႂ်ႈႁဵတ်း ၶႂ်ႈသၢင်ႈ ၶႂ်ႈပွင် လွင်ႈလီဢိၵ်ႇလွင်ႈၸႃႉၼႆႉ ဢမ်ႇၸႂ်ႈၸႂ်ႁႃႉ။ ပေႃးၸႂ်ဢမ်ႇဢွၼ်ႁဵတ်း ပေႃးၼႆ တူဝ်ၼႆႉ ၸင်ႇတေၸၢင်ႈႁဵတ်း။ ႁဵတ်းၵၢၼ်လီၵေႃႈလီ ႁဵတ်းၵၢၼ်ၸႃႉၵေႃႈလီဢႃႈ ဢီႈသင်ဢွၼ်ႁူဝ်၊ ၸႂ်ဢွၼ်ႁဵတ်းလွၼ်ႉလွၼ်ႉ။ ၸႂ်ဢွၼ်ႁဵတ်းလွၼ်ႉလွၼ်ႉၼေႃႈ ၼႂ်းလေႃးၵႃႉၼေႃႈ။ ၸင်ႇဝႃႈ ၸႂ်ၼႆႉပဵၼ်ဢထိၵ ပဵၼ်ဢၼ်လမ်ႇလွင်ႈသေပိူၼ်ႈ။ ၸင်ႇဝႃႈ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ ဢဝ်ၸႂ်တူၺ်း မိူဝ်ႈၸႂ်ပဵၼ်လူႉၼႆႉ ႁဵတ်းႁိုဝ်တူၺ်းၸႂ်ပဵၼ်လူႉ။ ၸႂ်ၶႂ်ႈၼိပ်ႉၸႃႉပိူၼ်ႈပေႃႇမႃး ပေႃးၼႆၵေႃႈ ဢမ်ႇႁူႉႁႃႉ။ ၸႂ်ၶႂ်ႈလႃႇပိူၼ်ႈပေႃႇမႃးၼႆၵေႃႈ ဢမ်ႇႁူႉႁႃႉ။ ၸႂ်ၶႂ်ႈႁဵတ်းသင်ၼႆၵေႃႈ ဢမ်ႇႁူႉႁႃႉ။ ၸႂ်ၼၼ်ႉ မၼ်းၶႂ်ႈႁဵတ်းၼႆ မၼ်းပေႃႇမႃးၼႃႇ ၼေႃႈ။ မၼ်းၶႂ်ႈႁဵတ်းၼႆ မၼ်းပေႃႇမႃး။ ၵမ်းၼႆႉသမ်ႉ ဢဝ်ၺၢၼ်ႇ ဢေႃႈ ၼႆႉ ၸႂ်ၶႂ်ႈလႃႇပိူၼ်ႈဝႃႈ ၺၢၼ်ႇၼႆႉ ဢမ်ႇႁူႉႁႃႉ။ ၼႆႉ ၸႂ်ၶႂ်ႈလၢတ်ႈတေႃႇပိူၼ်ႈ၊ ၼႆႉ ၸႂ်ၶႂ်ႈႁဵတ်းၸိူင်ႉၼႆ၊ ၼႆႉ ၸႂ်ၶႂ်ႈႁဵတ်းၸိူင်ႉၼႆ။ ၸႂ်ၼၼ်ႉ ၶႂ်ႈႁဵတ်းပဵၼ်မဵဝ်းၼိုင်ႈ၊ ၺၢၼ်ႇဢၼ်သမ်ႉႁူႉၸွမ်း လၵ်ႉၶၼႃႇၸႂ်ၼၼ်ႉ မၼ်းသမ်ႉႁူႉၸွမ်းမဵဝ်းၼိုင်ႈ။ ၶဝ်ၼႆႉ တူၺ်း ၵူၺ်းၵႃႈ ၸႂ်ဢၼ်ၶႂ်ႈႁဵတ်းၼၼ်ႉ ဢုပမႃႇ မၼ်းၸႂ်ၶႂ်ႈလႃႇယဝ်ႉ ႁဝ်းဝႃႈၼႆၼေႃႈ။ ၸႂ်ၶႂ်ႈလႃႇယဝ်ႉ လႃႇၵေႃႈပဵၼ်သူပ်းၵူၺ်းၼေႃႈ၊ သူပ်းၵေႃႈပဵၼ်ရုပ်ႈၵူၺ်းၼေႃႈ။ ၵွပ်ႈပိူဝ်ႈမၼ်းမီးၸႂ်ၶႂ်ႈလႃႇ၊ ၸႂ်ၶႂ်ႈလႃႇၼႆႉ ၵမ်းၼႆႉၼႆႉ ၸႂ်ၶႂ်ႈလႃႇ ဢၼ်တေႁူႉၸႂ်ၶႂ်ႈလႃႇၼႆႉ ၽႂ်ႁူႉဝႃႈၼႆ ၺၢၼ်ႇၼႆႉမႃးႁူႉ။ ဢေႃႈ ၼႆႉ ၸႂ်ၶႂ်ႈလႃႇတေပေႃႇမႃး။ ၺၢၼ်ႇၼႆႉ ပေႃးမႃးႁူႉပႃးၼႃႇ ပေႃးၼႆ ၸႂ်ၶႂ်ႈလႃႇ ဢၼ်ဝႃႈၼၼ်ႉ ၸင်ႇမီးတူဝ်မၼ်း၊ မီးၼမ်ႉမီးတူဝ်မၼ်း။ ဢေႃႈ ၼႆႉ ၸႂ်ၶႂ်ႈလႃႇဝႆႉ။ ပေႃးမႃးၸႂ်ၺၢၼ်ႇဢၼ်ၼႆႉ မႃးႁူႉပႃးၼႃႇ ပေႃးၼႆ ၸႂ်ၶႂ်ႈလႃႇၼႆႉ ၸင်ႇမီးဝႆႉ။ မၼ်းပဵၼ်ယဝ်ႉ လူႉယဝ်ႉ ပဵၼ်ႁေ လူႉႁေ ပဵၼ်ႁေ လူႉႁေ ၸူဝ်ႈမၼ်းတေၶႂ်ႈလႃႇၼၼ်ႉ မၼ်းတေပဵၼ်ၵႃႈႁိုဝ် ပဵၼ်လူႉၵႃႈႁိုဝ်။ ရုပ်ႈတြႃး ယိင်ႈၵမ်း ၸူဝ်ႈၽႅပ်ႉတႃ ယိင်ႈၵမ်းၼႆႉ ရုပ်ႈတြႃး တူဝ်လူင်ၼႆႉ မၼ်းလူႉၵႂႃႇ ၵတိမၼ်း 5000။ ပဵၼ်ႁေ လူႉႁေ ပဵၼ်ႁေ လူႉႁေ ၵတိမၼ်း 5000 ၸူဝ်ႈႁဝ်းၽႅပ်ႉတႃဝႆႉ။ ၼႆႉ ၺၢၼ်ႇၽြႃးပဵၼ်ၸဝ်ႈၼႆႉၼႃႇ ၺၢၼ်ႇႁဝ်းတႄႉ ၸင်ႇတေဢၢၼ်ႇလႆႈႁိုဝ်။ ဢမ်ႇဢၢၼ်ႇလႆႈ။ ၵူၺ်းႁဝ်းလူဝ်ႇႁူႉဝႆႉ ၼေႃႈ၊ လူဝ်ႇႁူႉဝႆႉ။ ဢေႃႈ ရုပ်ႈတြႃးၼႆႉ မၼ်းပဵၼ်ႁေ လူႉႁေ ၵတိမၼ်း 5000 ၼႆႉ ၸူဝ်ႈၽႅပ်ႉတႃ ၸူဝ်ႈတဵၼ်းမိုဝ်းဝႆႉ။ ၸင်ႇဝႃႈ ဢၵုသူဝ်ႇမၼ်းၼႆႉ ဢမ်ႇၼမ်လႃႇ၊ ႁဝ်းၶႂ်ႈလႃႇပိူၼ်ႈၼႆၵေႃႈ ၵတိမၼ်း 5000 ဢေႃႈ။ ၸႂ် ၵတိမၼ်း 100000၊ ၸႂ်ၶႂ်ႈလႃႇပိူၼ်ႈ။ ပေႃးၸႂ်ပဵၼ်ပေႃးၼႆ ၵတိမၼ်း 100000၊ ပေႃးတူဝ်ပဵၼ် ပေႃးတူဝ်ႁဵတ်းပေႃးၼႆသမ်ႉ ၵတိမၼ်း 5000။ ဢမ်ႇၵႂႃႇၵၼ်ၼႃႇ။ ၼႆႉ ၸႂ်ဢၵုသူဝ်ႇပေႃႇမႃး ယိင်ႈၵမ်းၼႆႉ ၸႂ်ၶႂ်ႈလႃႇပိူၼ်ႈ ၸႂ်ၶႂ်ႈႁဵတ်းတီႈပိူၼ်ႈ ၸႂ်ဢမ်ႇလီဝႃႈႁႂ်ႈဝႃႈၼႆ ၸႂ်ဢမ်ႇလီ ဢီႈသင်ၶႂ်ႈပေႃႇပေႃႇ မိူဝ်ႈမၼ်းပေႃႇမၼ်းၼၼ်ႉပေႃးၼႆ ၸႂ်ၼၼ်ႉ မၼ်းပဵၼ်ၸႂ် ဢၼ်ဝႃႈပဵၼ်ၼၢမ်ႇတြႃး ဢမ်ႇၸႂ်ႈႁိုဝ်။ ပဵၼ်ၸႂ်ၼႆႉ ၼၼ်ႉၵတိမၼ်း 100000။ ၸႂ်ဢမ်ႇလီပေႃႇမႃးၵေႃႈ ၵတိမၼ်း 100000၊ ၸႂ်လီပေႃႇမႃးၵေႃႈ ၵတိမၼ်း 100000။ ၵမ်းၼႆႉ ၸႂ်ၼႆႉပဵၼ်ယဝ်ႉယဝ်ႉ ဢမ်ႇၵႃးၼႆႉ ၸႂ်ၼႆႉသမ်ႉၵႂႃႇမိူဝ်းၸႂ်ႉဢီႈသင်ၼႆႉ မိူဝ်းၸႂ်ႉတူဝ်ႁဵတ်းၼႆႉ ၸႂ်ႉသူပ်းဝႃႈပေႃးၼႆၵေႃႈ ဢမ်ႇၸႂ်ႈတူဝ်ႁႃႉ၊ ၸႂ်ႉတႃတူၺ်းၵေႃႈ ဢမ်ႇၸႂ်ႈတူဝ်ႁႃႉ။ ၵမ်းၼႆႉ မိူဝ်းၸႂ်ႉ ၸႂ်ႉႁူ ၸႂ်ႉတႃ ၸႂ်ႉၶူႈၼင် ၸႂ်ႉလိၼ်ႉ ၸိူဝ်းၼႆႉ မိူဝ်းၸႂ်ႉ။ ၸႂ်ႉႁူထွမ်ႇလႄႈ ၸႂ်ႉတႃတူၺ်းလႄႈ ၸႂ်ႉၶူၼ်ၼင်ၼူမ်လႄႈ ၸႂ်ႉလိၼ်ႉၵိၼ်လႄႈ ၸႂ်ႉမိုဝ်းယိပ်းမိုဝ်းတိူဝ်ႉလႄႈ ၸိူဝ်းၼႆႉ ထီႇတိူဝ်ႉ ၸိူဝ်းၼႆႉ ပဵၼ်တူဝ်ၵႂႃႇလႄႈၼႃႇ။ ၸင်ႇဝႃႈ မိူဝ်ႈၸႂ်ႉဢၼ်လႂ်ၵေႃႈ တူဝ်ဢၼ်ၼၼ်ႉပဵၼ်ဢဝ် ၵႃႈတီႈမၼ်းႁႃႈႁဵင်။ ၸႂ်ဢၼ်ၸႂ်ႉမၼ်းၼၼ်ႉ ၵႃႈတီႈ 10,000၊ တူဝ်ဢၼ်ႁဵတ်းၼၼ်ႉ ၵႃႈတီႈမၼ်း 5,000 ပေႃးၼႆ 150,000 ဢေႃႈ။ တူဝ်လႄႈၸႂ်သွင်ဢၼ်ၵူၺ်း။ ၵမ်းၼႆႉၼႆႉ ဢေႃႈ မၼ်းတေႁဵတ်းၵၢၼ်ဢၵုသူဝ်ႇ ၼႆၵေႃႈ မၼ်းမီးဢႃႈ 150,000။ မၼ်းတေႁဵတ်းၵုသူဝ်ႇၼႆၵေႃႈ မၼ်းမီးဢႃႈ 150,000။ ၵႃႈတီႈၼႆႉၼႆႉ ၶႂ်ႈပဵၼ်ၵၢၼ်လီပဵၼ် ၶႂ်ႈပဵၼ်ၵၢၼ်ၸႃႉပဵၼ်ဝႃႈ ပဵၼ်ၸႂ်ဢၵုသူဝ်ႇၵေႃႈလီ ပဵၼ်ၸႂ်ၵုသူဝ်ႇၵေႃႈလီ။ ၶိုၼ်းဢဝ်ဝိပသ်သၼႃႇၺၢၼ်ႇၼႆႉမႃးတူၺ်း ၸႂ်ဢၼ်ၼႆႉပေႃႇမႃးၵွၼ်ႇ။ ပေႃးတၼ်းႁူႉၸႂ်ဢၼ်ၼႆႉပေႃႇမႃးယဝ်ႉ ဢေႃႈ ၸႂ်ၶႂ်ႈႁဵတ်းၵၢၼ်ဢၵုသူဝ်ႇ မၼ်းၶႂ်ႈႁဵတ်းသင်ႁဵတ်း ၵေႃႈၸႂ်ၺၢၼ်ႇၼႆႉႁူႉပၼ်ဢွၼ်တၢင်းဢဝ်ပေႃးၼႆ မၼ်းပဵၼ်လူႉၵႂႃႇႁႃႉ။ မၼ်းဝႃႈဝႆႉၼႆႉ ၵႃႈတီႈမၼ်း 10,000 ၼႆႁိုဝ်ၸႂ်။ ႁဝ်းႁူႉပႅတ်ႈဢွၼ်တၢင်းမၼ်းဢဝ်ပေႃးၼႆ ပဵၼ်ႁႄလူႉႁႄၶျုၵ်ႈႁႄၵေႃႈ ၸင်ႇမီး။ ႁူႉၸၵ်းမၼ်း ၸႂ်ဢၼ်ၼႆႉ ပဵၼ်ႁႄလူႉႁႄၶျုၵ်ႈႁႄ ပဵၼ်ႁႄလူႉႁႄၶျုၵ်ႈႁႄ ၸူးႁႃႉမၼ်းပေႃးမူတ်းဢႃႈ ၸူးႁႃႉမၼ်းပေႃးယၢၵ်ႈ ၵႂၢမ်းတႆးႁဝ်းဝႃႈတႄႉ ယၢၵ်ႈဢေႃႈ ၸႂ်ဢွၼ်ႇသဵၼ်ႈၼႆႉ ၸႂ်ဢမ်ႇလီၼႆႉ ၸႂ်ၶႂ်ႈလႃႇပိူၼ်ႈ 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 မၼ်းမီးလႄႈ ပဵၼ်ပုတ်ႉထ ပဵၼ်တႅင်ႁ ပဵၼ်တုမ်မ လမ်မ ၶဵဝ်ဝ ၽိူၵ်ႇႁ ၶၢဝ်ႁ ၸင်ႇမီး ထမ်ႇမ ဢၼ်ဝႃႈၼၼ်ႉ ပဵၼ်တြႃး ၼေႃႈ။ ထမ်ႇမ ပဵၼ်ဢီႈသင်၊ သၽေႃး သၽႃႇဝ သၽေႃးတြႃး ပဵၼ်သၽေႃးတြႃးၵူၺ်း။ သၽေႃးတြႃးပဵၼ် သၽေႃးတြႃးလူႉ ၸင်ႇမီးၼမ်ႉမီးတူဝ်။ ဢၼ်ဢမ်ႇမီးၼမ်ႉမီးတူဝ်ၼၼ်ႉ ၸင်ႇႁွင်ႉဝႃႈ ထမ်ႇမ သၽေႃးတြႃး။ သၽေႃးတြႃးပဵၼ် သၽေႃးတြႃးလူႉ။ ဢၼ်ပေႃႇမႃးၵေႃႈ သၽေႃးတြႃး၊ ဢၼ်လူႉၵႂႃႇၵေႃႈ သၽေႃးတြႃး၊ ဢၼ်ႁၢႆၵႂႃႇၵေႃႈ သၽေႃးတြႃး။ ပေႃးလူႉၵေႃႈ ဢမ်ႇႁၢႆဢႃႈႁႃႉ၊ ႁၢႆဢႃႈ။ ၼႆႉ ၼႂ်းတွၼ်ႈတႃႇ ၶဝ်ႈၵႂႃႇၼႂ်းတွၼ်ႈၵၢၼ်ၼႆႉ တွၼ်ႈၵၢၼ်ဢၼ်ႁဵတ်းၵၢၼ်ဝိပသ်သၼႃႇၼႆႉ ၼေႃႈ၊ လၢတ်ႈၵႂႃႇလၢတ်ႈမႃး ပေႃးၼႆ တြႃးၼႆႉ မၼ်းၶဝ်ႈၵႂႃႇၼႂ်းၵၢၼ်။ လၢတ်ႈၵႂႃႇလၢတ်ႈမႃး တြႃးၼႆႉ မၼ်းၶဝ်ႈၵႂႃႇၼႂ်းၵၢၼ်။ ၸႂ်ဢၵုသူဝ်ႇ ၶႂ်ႈပေႃႇပေႃႇ တေလႆႈၸူးၸိူင်ႉၼႆ၊ ၸႂ်ၵုသူဝ်ႇ ၸႂ်လီ ၸႂ်မျၢတ်ႈတၢၼ်ႇႁိုဝ် ပေႃႇမႃးၵေႃႈ တေလႆႈယၵ်ႉပႅတ်ႈ ၸူးပႅတ်ႈ။ ပေႃးဝႆႉမၼ်း ပေႃးၼႆ မၼ်းပဵၼ်တၼ်ႁႃႇ၊ မၼ်းႁဵတ်းသင်ၼႆ ၸႂ်ၵုသူဝ်ႇၼႆႉ ၸႂ်ၵုသူဝ်ႇၼႆႉ မိူၼ်ၼင်ႇႁဝ်းၶေႃႈၶႃႈဝႃႈၼၼ်ႉၼႃႇ ၵုသူဝ်ႇႁေ ဢၵုသူဝ်ႇႁေ ၵုသူဝ်ႇလႄႈ ဢၵုသူဝ်ႇ သမ်ႉလေႃးၵၼ်ၼႆႉ မီးသၢမ်ဢၼ်ၼႃႇ။ ၸႂ်ၵုသူဝ်ႇ ႁဵတ်းၵၢၼ်လီ၊ ဢၵုသူဝ်ႇ ႁဵတ်းၵၢၼ်မိူဝ်ႈ၊ ၵုသူဝ်ႇလႄႈ ဢၵုသူဝ်ႇ သမ်ႉလေႃးၵၼ်ဝႆႉ လၢႆလေႃးႁႃႉ။ ၸိူဝ်းၼႆႉၼႆႉ ၶဝ်ပဵၼ်သၢင်ႈႁႃႉၶဝ်။ ယဝ်ႉ ၵႃႈတီႈၼႆႈ ၵုသူဝ်ႇၵေႃႈ မၼ်းပႃး၊ ဢၵုသူဝ်ႇၵေႃႈ မၼ်းပႃး၊ မၼ်းပဵၼ်ၸႂ်လီသၢင်ႈသၢင်ႈ၊ ၽိူၵ်ႇၵေႃႈဢမ်ႇပႃး၊ လမ်ၵေႃႈဢမ်ႇပႃး။ ႁဝ်းၼႄဝႆႉ ဢုပမႃႇမၼ်း ၸႂ် ပေႃးမၼ်းပဵၼ်ၸႂ်လီ ၸႂ်ၵုသူဝ်ႇ တၢင်းလီ ပေႃးၼႆၵေႃႈ ပဵၼ်ဢၼ်ၽိူၵ်ႇ၊ ပေႃးမၼ်းပဵၼ်ၸႂ်ဢၵုသူဝ်ႇ ၸႂ်ဢမ်ႇလီ ပေႃးၼႆၵေႃႈ ပဵၼ်ဢၼ်လမ်။ တၢင်းၵုသူဝ်ႇလႄႈ တၢင်းဢၵုသူဝ်ႇ ႁဵတ်းလေႃးလႄးၵၼ်ၵေႃႈ ဢၼ်လမ်လႄႈ ဢၼ်ၽိူၵ်ႇ ဢမ်ႇလေႃးႁႃႉ။ ၼႆႉ ၵၢၼ်ဝိပသ်သၼႃႇၼႆႉသမ်ႉ ၵၢၼ်ဢၼ်လမ်ၵေႃႈ မၼ်းဢမ်ႇပႃး၊ ၽိူၵ်ႇၵေႃႈ မၼ်းယူႇႁင်းမၼ်းႁႃႉ၊ ယူႇႁင်းမၼ်းႁႃႉ၊ မၼ်းဢမ်ႇလေႃးႁႃႉ။ ၵုသူဝ်ႇၵေႃႈ မၼ်းဢမ်ႇဢဝ်၊ ဢၵုသူဝ်ႇၵေႃႈ မၼ်းဢမ်ႇဢဝ်၊ ဢၼ်လၢႆလေႃးၵေႃႈ ၵုသူဝ်ႇ ဢၵုသူဝ်ႇ လေႃးၵၼ်ၵေႃႈ မၼ်းဢမ်ႇပႃး။ မၼ်းပဵၼ်ၵၢၼ်လီသၢင်ႈသၢင်ႈ ၺၢၼ်ႇလီသၢင်ႈသၢင်ႈ။ ၼႆႉ ၼိပ်ႉပၢၼ်ႇၼႆႉ မၼ်းလေႃးသင်၊ မၼ်းလေႃးသင်၊ ဢၼ်လမ်ၵေႃႈ မၼ်းဢမ်ႇလေႃး၊ ဢၼ်ၽိူၵ်ႇၵေႃႈ မၼ်းဢမ်ႇလေႃး။ ၽြႃးရႁၼ်းတႃႇၶဝ်ၸဝ်ႈ ၶဝ်ႈၼိပ်ႉပၢၼ်ႇၵႂႃႇ ဢၼ်ၼၼ်ႉၼႃႇ ဢၼ်လမ်ဢၼ်ၽိူၵ်ႇ ဢမ်ႇပႃးၵႂႃႇႁဵတ်းၼႆၼေႃႈ။ ၵၢမ်ႇလီသၢင်ႈသၢင်ႈ ပေႃးဢဝ်ၵၢမ်ႇဝႃႈ ပေႃးၼႆ မၼ်းပဵၼ်ၵၢမ်ႇလီသၢင်ႈသၢင်ႈ၊ ဢၼ်ဝႃႈၵုသူဝ်ႇၵၢမ်ႇ ဢၼ်ဝႃႈဢၵုသူဝ်ႇၵၢမ်ႇ။ ၵမ်းၼႆႉတႄႉ ၵုသူဝ်ႇၵၢမ်ႇလႄႈ ဢၵုသူဝ်ႇၵၢမ်ႇ သမ်ႉလၢႆလေႃးၵၼ်။ ဢၼ်ႁဝ်းယူႇယူႇၼႂ်းလေႃးၵၼႆႉ ၵုသူဝ်ႇၵၢမ်ႇလႄႈ ဢၵုသူဝ်ႇၵၢမ်ႇ လေႃးၵၼ်ဝႆႉ လၢႆလေႃးဝႆႉ လၢႆလေႃးႁႃႉ။ မၼ်းယင်းလၢႆလေႃးၼႆႉ တူၺ်းလႄႈ ၽဝၽႂ်ၽဝမၼ်း ၵဝ်ၼႆႉ တႄႇမိူဝ်ႈၵိူတ်ႇပဵၼ်ၵူၼ်းမႃး မီးတၢင်းၶီတၢင်းမႆႈသေပွၵ်ႈၼႆ ဝႃႈလႆႈႁႃႉ။ ဢမ်ႇမီးယေႃးၵႃႇတၢင်းပဵၼ်သေပွၵ်ႈၼႆ ဝႃႈလႆႈႁႃႉ။ ဢမ်ႇမီးတၢင်းၵူၼ်ႉတၢင်းၶိုၼ်ႈတၢင်းပူႇတၢင်းမႆႈသင်ၼႆ ဝႃႈလႆႈႁႃႉ။ ဝႃႈလႆႈဢေႃႈ။ ၵွပ်ႈပိူဝ်ႈမၼ်းမီးဢႃႈ ဢမ်ႇလေႃးလႄးႁႃႉ။ ယႃႇပေဝႃႈ ႁၢင်ႈမီးမႃး လုၵ်ႈသၢမ်ၵေႃႉၵွၼ်ႇၼႆႉ ပေႃးမႃးလၢတ်ႈလူၺ်ႈလေႃးၵီႇ လုၵ်ႈသၢမ်ၵေႃႉၼႆႉ ႁႂ်ႈမၼ်းပေႃးၽဵင်ႇပဵင်းၸႂ်ႁဝ်းတင်းသၢမ်ၵေႃႉ ၸင်ႇတေပဵၼ်လႆႈ။ ၵမ်းၼႆႉ ဢူႈမႄႈဝႃႈ လုၵ်ႈၵေႃႉၼႆႉမၼ်း ၵေႃႉပီႈၶဝ်ၼႆႉတႄႉ မၼ်းဝႃႈငၢႆႈ ထွမ်ႇၵႂၢမ်းၵျႃႉ။ ၼႆႉ ဢၼ်ဝႃႈယၢပ်ႇႁႄႉၼႆႉ ၵေႃႉၵၢင်ၼႆႉ ၵေႃႉၼွၵ်ႈၼႆႉ ၼႆ ဝႃႈၵမ်းၼႆႉ။ ဢၼ်ဝႃႈယႃႇမၼ်းသမ်ႉ တေယၢင်ႈၵိၼ်လဝ်ႈႁႃႉ တေႃႇၽႆးႁႃႉ။ ပေႃးမၼ်းဝႃႈၵိၼ်လဝ်ႈတေႃႇၽႆး ၸင်ႇႁဵတ်းလီယဝ်ႉႁိုဝ်။ ႁဵတ်းသင်သမ်ႉမႃးၵိူတ်ႇမႃးပဵၼ်လုၵ်ႈႁဝ်းလႃႇ။ ၸွင်ႇႁဝ်းၶႂ်ႈလႆႈႁိုဝ်၊ ၸွင်ႇႁဝ်းသူးယွၼ်းႁိုဝ်။ ၵွပ်ႈပိူဝ်ႈၵၢမ်ႇလီသင်လႃႇၼႆႉ၊ တၢင်းလီလႄႈတၢင်းၸႃႉ မႃးလေႃးၵၼ်ၼႃႇ။ ပေႃးၼႆ ၵၢမ်ႇလီသင်လႃႇ၊ ၵၢမ်ႇလၢႆးလေႃး ၵၢမ်ႇလေႃးလႄး ၽၵ်းတီႈတေႃႇလႄႈ ဢမ်ႇၸႂ်ႈ။ ပေႃးပဵၼ်ၽၵ်းတီႈတေႃႇလႄႈဝႃႈၼႆ ၵၢမ်ႇလၢႆးလေႃးၼႆႉ ဢမ်ႇလီၼႃႇ။ ၸင်ႇဝႃႈ ႁဝ်းတေႃႇႁဝ်းမီးလုၵ်ႈသၢမ်ၵေႃႉ ၵူၺ်းတေဢမ်ႇမိူၼ်ၵၼ် ပေႃးၼႆ ၵၢမ်ႇႁဝ်းၼႆႉ ႁႂ်ႈပၼ်ဢၼ်လီလၢၼ်ႉလွၼ်ႉ ၸင်ႇတေပၼ်လႆႈ။ မၼ်းပေႃးတၢင်ႇဝႃႈယဝ်ႉ။ တီႈၸၢင်ႈႁိုဝ် ၵူၼ်းမိူင်းၵၢင်ႁဝ်း တေႃႇၵိူတ်ႇမႃး မိုဝ်းႁဝ်းတေဢမ်ႇပဵင်းၵၼ်။ ပေႃးၶႂ်ႈတေပဵင်းၵၼ်ယူႇ တႅပ်းလႆႈၵူၺ်းၼေႃႈ။ ဢီႈသင်ၵေႃႈ ႁဝ်းပေႃးပဵင်းၸႂ်ႁဝ်း ၼႂ်းလေႃးၵၼႆႉ ၸင်ႇမီး မီး ဢမ်ႇမီးႁိုင် ပေႃးပဵင်းၸႂ်ႁဝ်း ၵူႈသူၵူႈမဵဝ်းၼႃႇ။ ၵူၼ်းႁဝ်းၼင်ႇၵၼ်ၵေႃႈၼႃႇ ဢၼ်ဝႃႈ ပစ္စည်းၶူဝ်းၶွင်ၼႆႉ ဝႆႉႁႂ်ႈၵွၼ်ႇၼႃႇ။ ၵူၼ်းႁႃလႆႈ ယင်းၸင်ႇမီးလူး။ ၵူၼ်းႁဝ်းၼင်ႇၵၼ် မႃးယူႇလႄႈၵၼ် ၸႂ်ႁဝ်းပေႃးၽဵင်ႇပဵင်းၵၼ် ႁဝ်းပေႃႈမႄႈလုၵ်ႈ မီးႁႃႈၵေႃႉႁိူၼ်းၼႆႉ ႁဝ်းပေႃးၽဵင်ႇပဵင်းၵၼ် မိူၼ်ၵၼ်မူတ်းမူတ်းၼႆ ၸင်ႇတေပဵၼ်လႆႈ ပဵၼ်လႆႈ။ ပိူၼ်ႈဝႃႈ ပေႃးတၼ်းမၢၵ်ႇမူဝ် မၢၵ်ႇဢဝ်ၼေႃႈ၊ မၢၵ်ႇတင်းတူၼ်ႈၼႆႉ ၸင်ႇလႆႈၵိၼ်ၵူႈလုၵ်ႈ။ မၢင်လုၵ်ႈၵေႃႈ မႅင်းႁေ ႁူင်ႈပႅတ်ႈႁေ၊ မၢင်လုၵ်ႈၵေႃႈ ႁဵဝ်ႇႁေ ႁႅင်ႈပႅတ်ႈႁေ၊ မၢင်လုၵ်ႈၵေႃႈ ဢီႈသင်တိူဝ်ႉႁေ ႁူင်ႈပႅတ်ႈႁေ။ ႁဝ်းပေႃးလႆႈၵိၼ်မၢၵ်ႇယိင်ႈလုၵ်ႈၼႆႉ ပေႃးၼႆ မၢၵ်ႇတင်းတူၼ်ႈ တဵမ်တူၼ်ႈဝႆႉၼႆ ၸင်ႇလႆႈၵိၼ်တင်းတူၼ်ႈႁိုဝ်။ ဢၼ်ႁူင်ႈၼမ်ႁႃႉ ဢၼ်ၵိုတ်းၼမ်ႁႃႉ၊ ဢၼ်ပႅတ်ႈလၢႆႁႃႉ ဢၼ်လီႁႃႉ။ ဢၼ်ပႅတ်ႈလၢႆၼမ်ႁိုဝ် ဢၼ်လီၼမ်ႁႃႉ ၵႄႇႁႃႉ။ ၸင်ႇဝႃႈ မၼ်းပဵၼ်လၢႆးလေႃး ၵၢမ်ႇလၢႆးလေႃး ၵၢမ်ႇလၢႆးလေႃး ဢၼ်ဝႃႈ ဢၼ်လီၼႆႉၵႄႇ။ ႁဝ်းတူၺ်း မိူၼ်ၼင်ႇၶၢဝ်းၼႆႉ တူၼ်ႈမၢၵ်ႇမူင်ႈ မၢၵ်ႇဢမ်ႇၸႂ်ႈ မၢၵ်ႇဢမ်ႇဝႃႈၼႆ ဢၼ်ႁူင်ႈမႃးမိူဝ်ႈလူင်ဝႃႈ ဢၼ်ၵိုတ်းၼိူဝ်တူဝ် ဢၢၼ်ႇၼိူဝ်တူဝ်မၼ်းၼၼ်ႉ ဢၢၼ်ႇပေႃးၶႂ်ႈလႆႈ။ ၸိူဝ်းၼႆႉ ႁူင်ႈပႅတ်ႈလၢႆလၢႆ သမ်ႉပဵၼ်မႃးမၢၵ်ႇမူင်ႈၼိုင်ႈၵေႃႈ ႁဵတ်းသင်သမ်ႉလီၸိူင်ႉပိူၼ်ႈလႃႇ မႃးထၢမ်တူၺ်းၵၼ်။ ပေႃးဢဝ်သၽႃႇဝၵူၼ်းမိူင်းၵၢင်ႁဝ်း ၵိူတ်ႇမႃးၼႆႉၵေႃႈ ႁဵတ်းသင်လႃႇ။ မၢင်ၵေႃႉၼႆႉ ဢသၢၵ်ႈဢယွႆႇ လဵၵ်ႉလဵၵ်ႉၼွႆႉၼွႆႉ ႁႂ်ႈလႆႈလူႉႁၢႆတၢႆပႅတ်ႈ ႁဵတ်းသင်ၼႆ မၼ်းမိူၼ်မၢၵ်ႇၵူၺ်းၼႆႉ မၢၵ်ႇတူၺ်းမၢၵ်ႇၼေႃႈ။ မၼ်းထိုၵ်းလႆႈပဵၼ်ဢသၢၵ်ႈတၢင်းၵိၼ်ပိူၼ်ႈ ပေႃးၼႆၵေႃႈ ဢမ်ႇတၼ်းပဵၼ်ဢီႈသင် ပေႃးၼႆ ယူႇပဵၼ်မူင်ႈၸီႈမႅင်းၸီႈႁေလႄႈ ႁူင်ႈၵႂႃႇပဵၼ်ႁင်းမၼ်း ပဵၼ်ၼၼ်ၼႃႇ။ ၵူၼ်းႁဝ်းၵေႃႈ ပဵၼ်ၸိူင်ႉၼၼ်ၵူၺ်းၼႃႇ။ တိၵ်းတိၵ်းလိၵ်းၼွႆႉၼွႆႉယူႇ သမ်ႉပေႃးဝႃႈ ဢဝ်သဵင်ႈပႅတ်ႈဝႃႈ သုတ်းပႅတ်ႈဝႃႈ တၢႆပႅတ်ႈဝႃႈၼႆ ၵမ်းမႃး မူင်ႈၸီႈမႅင်းၸီႈ မူင်ႈၸီႈမႅင်းၸီႈတႄႉ မၼ်းၸင်ႇဝႃႈ ယေႃးၵႃႇမၼ်းၼၼ်ႉၼႃႇ။ မၼ်းထိုင်ၵုသူဝ်ႇမၼ်း မၼ်းယွၼ်းမႃး ယေႃးၵႃႇဢၼ်ဝႃႈၼၼ်ႉ တၢင်းပဵၼ်ဢၼ်ၼၼ်ႉ ၵုသူဝ်ႇလႄႈ ဢၵုသူဝ်ႇ ပႃးမႃး။ မၼ်းတေလႆႈယူႇမိူင်းၵူၼ်းဝၼ်းၼိုင်ႈ ပေႃးၼႆၵေႃႈ ၵုသူဝ်ႇမၼ်းၼႆႉ ႁဵတ်းမႃးႁႃႉ ႁဵတ်းမႃး။ မၼ်းတေလႆႈယူႇမိူင်းပီ 2 ပီ 3 ပီၼႆႉ ၵုသူဝ်ႇလႄႈ ဢၵုသူဝ်ႇၼႆႉ မၼ်းတွႆႇၸပ်းမႃးၵမ်းလဵဝ် ပၢႆႈလႆႈ။ ၵွပ်ႈပိူဝ်ႈၸိူင်ႉၼၼ် ၸႂ်ဢွၼ်ႇႁဝ်းပဵၼ်မႃးယိင်ႈသဵၼ်ႈၼႆႉ ယႃႇပေထၢင်ႇမၼ်းမဝ်မဝ်မၢင်မၢင်။ ပေႃးႁဝ်းဢဝ်ၺၢၼ်ႇတြႃးၼႆႉ ၸူးပေႃးၼႆ မၼ်းပဵၼ်ဢၵုသူဝ်ႇသေၸိုင်ႁႃႉ။ ႁဝ်းဝႃႈ ၸႂ်လီၸႂ်မျၢတ်ႈလႄႈၼႆႉ ၵၢၼ်ဝိပသ်သၼႃႇၼႆႉ လႆႈဝႆႉၼေႃႈ။ ၸႂ်ဢီႈသင်ၶႂ်ႈပေႃႇပေႃႇ တေလႆႈယၵ်ႉပဵၼ်လူႉမူတ်းမူတ်း။ ၸႂ်ၵုသူဝ်ႇၶႂ်ႈပေႃႇပေႃႇ ၸႂ်သတ်ႉထႃႇၶႂ်ႈပေႃႇပေႃႇ ၸႂ်လီၶႂ်ႈပေႃႇပေႃႇ ၸႂ်မျၢတ်ႈၶႂ်ႈပေႃႇပေႃႇ တေလႆႈယၵ်ႉႁႂ်ႈမၼ်းပဵၼ်လူႉ မၼ်းတေၸင်ႇၽဵင်ႇပဵင်းၵၼ်။ ၵိလေႇသႃႇလူင်ၼႆႉ မၼ်းၸင်ႇတေပႄႉပႅတ်ႈလႆႈမူတ်းမူတ်း။ ပေႃးဢမ်ႇၸႂ်ႈၸိူင်ႉၼၼ် ၸႂ်ၵုသူဝ်ႇၼၼ်ႉ ဝႃႈၼႆ မိူဝ်ႈတႄႇၸႃႉၵႄႈဝႃႈ ၵဝ်ႁဵတ်းၵၢၼ်ၵုသူဝ်ႇ ၵမ်းမႃးၵိလေႇသႃႇတေလေႃး လေႃးမႃးဢီႈသင်ၼႆ ၵုသူဝ်ႇတၢင်းလီ ဢၼ်ၵဝ်ၶႃႈလႆႈႁဵတ်းၼႆႉ ႁဝ်းၵဝ်ၶႃႈလႆႈလီလႆႈပဵၼ်လႆႈၵတ်းယဵၼ်ၶျၢမ်းသႃႇ ပေႃးၼႆ မၼ်းဝႃႈၼၼ် ဢမ်ႇပႃးတၼ်ႇႁႃႇ ဢမ်ႇပႃးလေႃးၽႁႃႉ။ ၵၢၼ်ၵုသူဝ်ႇသမ်ႉပႃးလေႃးၽ ၸင်ႇလီလီလႃႇ။ တီႈၼႆႈၼႆႉ ပေႃးသြႃႇလီပေႃးၼႆၼႆႉ ၵၢၼ်ၵုသူဝ်ႇၼၼ်ႉ ႁဵတ်းလႃႇ မႃး ဝႆႉမၼ်းၼႃႇ။ ဢၵျွင်းဝႃႈ ငဝ်ႈမၼ်းၼႆႉတႄႉ ၸေႇတၼႃႇ ၵၢၼ်လီၵုသူဝ်ႇၼႆႉ မိူဝ်ႈမၼ်းဝႃႈတႄႉ ၵဝ်လူႇၶဝ်ႈသွမ်းၽၵ်းသွမ်း လႆႈမႃးႁဵတ်းပဵၼ်ၸိူင်ႉၼၼ်ၸိူင်ႉၼႆ လႆႈမႃးၵၢပ်ႈသွမ်းတႃႇဝၼ်းၼိုင်ႈမိူဝ်ႈၼႆႉ ၸႂ်ႈ ပဵၼ်ၵုသူဝ်ႇၼေႃႈ။ ၵမ်းမႃးတၢင်းၼႃႈတေဝႃႈ ၸၢတ်ႈၼႃႈပၢၼ်လိုၼ်း သႂ်ႇမႃး မၼ်းၶႂ်ႈလႆႈၼိပ်ႉပၢၼ်ႇၼႃႇ မၼ်းၶႂ်ႈလႆႈၸၢတ်ႈၼႃႈ ဢမ်ႇပႃးၼေႃႈ။ တၼ်ႇႁႃႇဢမ်ႇပႃးႁႃႉ၊ ၶႂ်ႈလႆႈၽဝ ၽဝတၼ်ႇႁႃႇ ဢမ်ႇပႃးႁႃႉ။ ၵမ်းၼႆႉၼႆႉ သမ်ႉဝႃႈ ဢေႃႈ ဢၼ်ၵဝ်ၶႃႈလႆႈယူႇလႆႈတၢၼ်း ၶဝ်ႈသွမ်းၽၵ်းသွမ်းမိူဝ်ႈၼႆႉ ၸၢတ်ႈၼႃႈပၢၼ်ၼိုင်ႈ ႁႂ်ႈလႆႈၵိၼ်လိူင်ႇ ၼုင်ႈလိူင်ႇ၊ ၵိၼ်လိူင်ႇၼႆႉၵေႃႈ ဢမ်ႇၸႂ်ႈတၼ်ႁႃႇ၊ ၼုင်ႈလိူင်ႇၼႆႉၵေႃႈ ၶႂ်ႈႁႃၼိမ်ပႃးတၼ်ႁႃႇ၊ ဢႃႇယု ဝၼ်ႇၼ သုၶ ဢမ်ႇသႂ်ႇၵႂႃႇမူတ်းဢႃႈႁႃႉ။ ဢႃႇယု ဝၼ်ႇၼ သုၶ ပလ ပဋိပႃႇၼ ဢမ်ႇၸႂ်ႈတၼ်ႁႃႇ၊ ဢႃႇယု ယွၼ်းဢသၢၵ်ႈယိုၼ်းယၢဝ်း ဢမ်ႇၸႂ်ႈတၼ်ႁႃႇ၊ ဝၼ်ႇၼ ယွၼ်းႁၢင်ႈၽၢင်လီ ဢမ်ႇၸႂ်ႈတၼ်ႁႃႇ။ ပေႃးၼႆၸိူင်ႉၼႆ ပေႃးၼႆ မႅၼ်ႈၵၼ်ၼႃႇ။ တႃႇၶႂ်ႈလႆႈ မုၼ်ၸဝ်ႈသမ်ႉတႅပ်းပႅတ်ႈယဝ်ႉၼႃႇ၊ မုၼ်ၸဝ်ႈသမ်ႉတႅပ်းပႅတ်ႈ။ ၼႆႉ ပေႃးဢဝ်ၵၢၼ်တၢင်းတွၼ်ႈ ၵၢၼ်ဝိပသ်သၼႃႇဝႃႈ မၼ်းတေလႆႈပဵၼ်ဢၼ်လဵဝ်ၵၼ်ၼႆႉ ၼေႃႈ။ ၵုသူဝ်ႇၵေႃႈလီ ဢၵုသူဝ်ႇၵေႃႈလီ တေလႆႈဢဝ်ၺၢၼ်ႇပဵၼ်ဢၼ်လဵဝ်ၵၼ်။ ဝိပသ်သၼႃႇၺၢၼ်ႇ မၼ်းတေလႆႈႁၼ်ပဵၼ်ၼုင်ႈမၼ်းမူတ်းဢႃႈ။ ဢၼ်ႁဝ်းယူႇၼႂ်းလေႃးၵလူင်ၸိူဝ်းၼႆႉၼႆႉ ၵုသူဝ်ႇလီတၢၼ်ႇႁိုဝ်ၼႆၵေႃႈ ပဵၼ်ၼႆလူႉႁေ ပဵၼ်ၼႆလူႉႁေ ပဵၼ်ၸိူင်ႉၼႆၵူၺ်းႁိုဝ်။ တူၺ်းၶၼ်ႇထႃႇႁဝ်းလႄႈ ၸင်ႇမၼ်ႈၵိုမ်း။ ၵုသူဝ်ႇၶႂ်ႈယႂ်ႇတၢၼ်ႇႁိုဝ်ယႂ်ႇ ၵုသူဝ်ႇၶႂ်ႈလီတၢၼ်ႇႁိုဝ်လီ မၼ်းႁၢင်ႈလီၼႆႉၼႃႇ ၵူၼ်းၵေႃႉၼႆႉ ၵုသူဝ်ႇမၼ်းလီၼႆႉၼႃႇ။ ပေႃးလွႆးလွႆးမႃး ပေႃးၼႆ ႁၢင်ႈၽၢင်ဢၼ်ႁၢင်ႈလီမၼ်းၼၼ်ႉ ပူႇလိူဝ်မႃးႁႃႉ ယုပ်ႈယွမ်းၵႂႃႇႁႃႉ၊ လီမႃးႁႃႉ လူႉယဝ်ႉၵႂႃႇႁႃႉ။ ပေႃးၼႆ ႁၢင်ႈၽၢင်ဢၼ်မၼ်းယွၼ်းႁၢင်ႈၽၢင်ၼၼ်ႉ ပဵၼ်ဢၼိၵ်ႉၸႃႉ ပဵၼ်ႁႃႉ၊ လူႉလႅဝ်ႁႃႉ။ ဢၼ်ၸၢင်ႈလူႉလႅဝ် ဢၼိၵ်ႉၸႃႉၼၼ်ႉ ထၢင်ႇၸႅင်ႈႁႃႉ။ ဢႃႇယု ဝၼ်ႇၼ ယွၼ်းႁၢင်ႈၽၢင်လီ တူၺ်းလူး ႁဝ်းၵိူတ်ႇမႃး ပိင်ႇၺႃႇႁဝ်းၵၼ်ႉသွၼ် ဢူႈမႄႈႁဝ်းၵေႃႈ ထွၵ်ႈႁဝ်းၵေႃႈ ၵၼ်ႉၶတ်းၸႂ် ၶၢမ်ႇတုၵ်ႉၶယၢပ်ႇယၢၵ်ႈ ႁႂ်ႈသွၼ်သမ်ႉပေႃးမေႃယဝ်ႉၼႆ တၢႆပႅတ်ႈမၼ်းႁဵတ်းၼႆ ၶိုၼ်းၵႂႃႇၵိူတ်ႇၸမ်ပႃးပိင်ႇၺႃႇ ဢမ်ႇပႃး လႄႈၶိုၼ်းၵႂႃႇသွၼ်ဢဝ်မႂ်ႇမႂ်ႇၵူၺ်းၼႆ။ ၸိူင်ႉၼၼ်ၵူၺ်းၵေႃႈၼႃႇ ပၸ်ႉၸီးၶူဝ်းၶွင်ဢုတ်ႉၸႃႇၸိူဝ်းၼႆႉ ၵႃႈပေႉမၼ်းၶႂ်ႈၼမ် ပေႃးတၢႆၵႂႃႇၸင်ႇၵႂႃႇၵိူတ်ႇပႃး ၵိူတ်ႇပႃးလူး။ ဢၼ်ႁဝ်းယွၼ်းၼၼ်ႉၵေႃႈ ၵုသူဝ်ႇ ဢၵုသူဝ်ႇၼၼ်ႉၵေႃႈ ဢၼ်တီႈၵႂႃႇၸွမ်း ၼေႃႈ။ ဢၼ်တီႈၵႂႃႇၸွမ်းၼႆႉ ၸႂ်ႈယဝ်ႉ။ ႁဝ်းယွၼ်းဝုၼ်ႇၼႃႉႁၢင်ႈၽၢင်လီၼႆ ၼၢင်းယိင်းၶဝ်ၵဵင်ႇၼႆ လူဝ်ႇပေႃးဝႃႈႁၢင်ႈၽၢင်လီၼႃႇ။ ၶဝ်ၶႂ်ႈႁၢင်ႈလီၼႆ ၵႂႃႇတူၺ်းၼႂ်းသၢင်းၵျၢင်ႇ ၼႂ်းပွႆးသၢင်းၵျၢင်ႇၸိူဝ်းၼၼ်ႉ ႁၢင်ႈလီဝႃႈႁၢင်ႈလီဢႃႈ။ ၵမ်ႈၽွင်ႈၽၢၼ် ၽၢၼ် ၽၢၼ် ပေႃးဢမ်ႇၸၢင်ႈလႆႈၼုင်ႈၵူၼ်ယိင်ႈပွတ်းၵူၺ်းၵေႃႈမီး။ ၼၢင်းယိင်းဢၼ်ၼႆႉ ၼၢင်းယိင်းဢၼ်ၼႆႉ ၸင်ႇၶဝ်မီး ပိူၼ်ႈတႄႉ မၼ်းသမ်ႉပေႃးဢမ်ႇႁၼ်တႃတိၼ်ၸိူင်ႉၼႆ ၼၢင်းယိင်းၼႆႉ သမ်ႉယိင်းဢႃႈ ပိူၼ်ႈၼုင်ႈပႅတ်ႈပွတ်း မၼ်းၵေႃႈယင်းပေႃးၶႂ်ႈပွႆႇပိူၼ်ႈမူတ်းဢႃႈ။ မၼ်းမီးသင်ဢႃႈ တီႈပိူၼ်ႈတႃႇတေဢီးလူဝႆႉၼေႃႈ။ မၼ်းသမ်ႉဝႃႈ ႁၢင်ႈလီဝႃႈၼႆ ႁႃႉ ပူႇယေႃးၵီႇၶဝ်ၵေႃႈ တူၺ်းဝႃႈၼႆ တၢမ်ႇၵႄႈၼႃႇ ႁၢင်ႈလီတႄႉၼႃႇ။ ပေႃးတေဝႃႈတႄႉ ဢူဝ်ႈ လီဢီးလူပိူၼ်ႈ လီပိူၼ်ႈ ပိူၼ်ႈပဵၼ်ၵူၼ်းတၢင်းၶၼႃႉၼႆႉ ပိူၼ်ႈၼုင်ႈသိၼ်ႈ ပေႃးပဵင်းတႃတိၼ်ၸႂ် မၼ်းၼၢင်းသမ်ႉလႆႈၼုင်ႈၵူၼ်ပွတ်းဢၼ်ၼႆႉ မဵဝ်းၼၢင်းယိင်းပွႆႇၶႃပွႆႇၶၢဝ် ၸင်ႇၸႂ်ႈမဵဝ်းမႃး သမ်ႉဝႃႈပွႆႇ မၼ်းမီးလႄႈတီႈပိူၼ်ႈ ႁႃႉ မႃးတူၺ်းၵၼ်ၼႆၵေႃႈ ပွႆႇပဵၼ်မူၼ်းၼႆႉ တိုၵ်ႉႁူမ်ႇလူမ်ႈလႆႈၸႃႉ ဢေႃႈ လီဢီးလူဢႃႈ သမ်ႉဝႃႈၼႆႉ ပိူၼ်ႈဢဝ်ၵေႃႈမႆႈဢႃႈ သၢမ်ထုင်ႉၵေႃႈၼႆႉၵေႃႈ သၢမ်ထုင်ႉၵေႃႈ ဝႃႈလွင်ႈႁဝ်းဝႆႉၵွၼ်ႇလႄႈ ၸင်ႇဝႃႈ တြႃးဢၼ်ဝႃႈၼႆႉ ႁဝ်းတေလႆႈႁူႉၽဵင်ႇပဵင်းၵၼ်မူတ်းမူတ်းဢႃႈၼေႃႈ။ လွင်ႈဢၼ်ႁဝ်းဢဝ်တူၺ်းႁႂ်ႈႁၼ်ပဵၼ်လူႉ ဝႃႈၼႆၵူၺ်းၼႆႉ တူၺ်းႁႂ်ႈႁၼ်ၶၼ်ႇထႃႇပဵၼ်လူႉ ယုပ်ႈၼၢမ်ႇပဵၼ်လူႉ ၵႃႈဢၼ်ပေႃႇမႃးတင်းလူင်ၼႆႉ တေလႆႈယၵ်ႉတူၺ်းႁႂ်ႈႁၼ်ပဵၼ်လူႉ ပဵၼ်လူႉၼႆႉ ဢၼိၸ်ႉၸႃႇ ၵွပ်ႈပိူဝ်ႈမၼ်းဢမ်ႇမၼ်ႈၵိုမ်းသေပွၵ်ႈၼၼ်ႉ ၸင်ႇပဵၼ်တုၵ်ႉၶၼႆႉ။ ၸင်ႇဝႃႈ ဢၼိၸ်ႉၸႁေ တုၵ်ႉၶႁေ ဢၼတ်ႉတႁေ ပေႃးႁၼ်ၼႂ်းၶၼ်ႇထႃႇႁဝ်းပဵၼ်ၵၼ်ၼႆၼႆၵေႃႈ ၺၢၼ်ႇၼႆႉ ဢၼ်မိူဝ်ႈႁၼ် ဢၼ်ပေႃႇမႃးၼႆႉ တူဝ်လႄႈၸႂ် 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 တိၵ်းတိၵ်းဢႃႈ။ ၺၢၼ်ႇဢၼ်ပႂ်ႉႁူႉၼႆႉ ဢယေးယႂ်ႇ။ ပေႃးၺၢၼ်ႇဢၼ်ပႂ်ႉႁူႉၼႆႉ ပဵၼ်ဝိပသ်သၼႃႇ။ ပေႃးဝိပသ်သၼႃႇၺၢၼ်ႇႁူႉပၼ်ၼႃႇ ပေႃးၼႆ ၸင်ႇမီးဢႃႈ။ မီး မၼ်းမီး မၼ်းပဵၼ်ႁႂ်ႈလူႉၵႂႃႇတိၵ်းတိၵ်း မၼ်းၽႂ်းၼႆႉ ၸိူင်ႉႁဝ်းဝႃႈၼၼ်ႉၼႃႇ။ ၺၢၼ်ႇႁဝ်းဢမ်ႇၶိုတ်းလႆႈတၢၼ်ႇ ၸိူင်ႉၽြႃးပဵၼ်ၸဝ်ႈၼေႃႈ။ ၵႃႈတီႈမၼ်းၵႃႈၼၼ်ႉၵႃႈၼၼ်ႉဝႆႉႁႂ်ႈၵွၼ်ႇၼႃႇ။ ႁဝ်းႁူႉၸၵ်းဝႃႈ ဢေႃႈ မၼ်းပေႃႇမႃးႁႂ်ႈလူႉၵႂႃႇ ႁႂ်ႈပဵၼ်မႃးႁႂ်ႈလူႉၵႂႃႇ ႁႂ်ႈႁဝ်းလႆႈႁူႉဢၼ်ၼႆႉလီလီ တႅတ်ႈတႅတ်ႈလႅင်းလႅင်း ၼႂ်းၺၢၼ်ႇႁဝ်းၵွၼ်ႇ။ ဢေႃႈ ၵမ်းၼႆႉ ၼႂ်းတူဝ်ႁဝ်းၼႆႉ မီးသင် ဢၼ်ၽြႃးပဵၼ်ၸဝ်ႈႁေႃးဝႆႉ ၼႂ်းပိတၵၢတ်ႈ သုင်းပုင်ႇသၢမ်ၵွင် ၶႂ်ႈၼမ်တၢၼ်ႇႁိုဝ်ၼမ် ၶႂ်ႈယႂ်ႇတၢၼ်ႇႁိုဝ်ယႂ်ႇ ဢၼ်ပဵၼ်လွၼ်ႉၵႅၼ်ႇမွၼ်းထမ်းတြႃးၼႆႉ ဢီႈသင် ဢၼိၸ်ႉၸ တုၵ်ႉၶ ဢၼတ်ႉတ တြႃးသၢမ်ပႃးၼႆႉ။ ၼႆႉပဵၼ်လွၼ်ႉပဵၼ်ၵႅၼ်ႇပဵၼ်မွၼ်းမၼ်း မူတ်းမူတ်း တူၺ်းၼႂ်းတူဝ်ႁဝ်းၵေႃႈ မီးၼႆဝႆႉ ႁၼ်ၼႆဝႆႉ ၸင်ႇမီးယၢင်ႇၸႃႉ။ ႁႂ်ႈႁၼ်ဢၼ်ၼႆႉ ပေႃးႁၼ်ဢၼ်ၼႆႉ ထၢင်ႇသဵင်ႈ ဢၼိၸ်ႉၸ မၼ်းဢမ်ႇမၼ်ႈၵိုမ်း ပဵၼ်ယူႇ လူႉယူႇၵူႈၶိင်ႇ။ ႁဝ်းၶႂ်ႈတူၺ်းတူၺ်း ဢမ်ႇတူၺ်းတူၺ်း တီႈမၼ်းလူႉယူႇ ပဵၼ်ယူႇတိၵ်းတိၵ်းဢႃႈ။ ၸႂ်ႈႁိုဝ်။ ၵူၺ်းၵႃႈ ႁဝ်းႁဵတ်းၵၢၼ်ဝိပသ်သၼႃႇၼႆႉ သမ်ႉလႆႈဢဝ်ၺၢၼ်ႇၵႂႃႇမိူဝ်းတူၺ်းမၼ်း ၸႂ်ႈႁိုဝ်။ လႆႈဢဝ်ၺၢၼ်ႇၼၼ်ႉၵႂႃႇမိူဝ်းႁူႉပၼ်မၼ်း ဢေႃႈ ၼႆႉပဵၼ်ဢၼိၸ်ႉၸ ၼႆႉပဵၼ်ဢၼိၸ်ႉၸ ဢမ်ႇမၼ်ႈၵိုမ်းမိူဝ်း။ ဢၼ်ႁဝ်းဝႃႈပဵၼ်လူႉ ဢၼ်ဝႃႈမၼ်း ဢမ်ႇမၼ်ႈၵိုမ်းမိူဝ်းၼႆႉ ႁႃႉ ဢၼ်ၵဝ်ႇဢၼ်မႂ်ႇ ဢၼ်ၵဝ်ႇဢၼ်မႂ်ႇ မၼ်းယႅၵ်ႈလၢႆႈၵၼ်တိၵ်းတိၵ်းႁႃႉ။ မၼ်းယႅၵ်ႈလၢႆႈၵၼ်။ ပေႃးၽြႃးပဵၼ်ၸဝ်ႈဝႃႈ တူဝ်လူင် ၶၼ်ႇထႃႇလူင်ႁဝ်းၼႆႉ ၽွႆႉသီးပုင်ႇၼႆႉၼႃႇ ၽွႆႉသီးပုင်ႇဢၼ်ၼၼ်ႉ မၼ်းမႃးၸုတုမ်ၵၼ်ၼႆႉ မၼ်းမႃးၸုတုမ်ၵၼ်ၼႆႉ ႁွင်ႉဝႃႈ ၽွႆႉသီးပုင်ႇ ၵႂၢမ်းမၢၼ်ႈၶဝ် မၼ်းမႃးၸုတုမ်ၵၼ်ၼႆႉ။ ၵွပ်ႈပိူဝ်ႈႁဵတ်းသင် မၼ်းမႃးၸုတုမ်ၵၼ် တဵၼ်းၸဵၼ်းၸႃးတူၺ်းလႄႈ ၼႂ်းတြႃးလႄႈ ႁေႃးဝႆႉဝႃႈ တေႃႇတိင်ႇသ 32 ဝႃႈ မႃးၸုတုမ်ၵၼ်ႁႃႉ။ မႃးၸုတုမ်ၵၼ် ၵမ်းၼႆႉ ၸုတုမ်ၵၼ်ယဝ်ႉယဝ်ႉၼႆႉ ဢီႈသင်ၵေႃႈလီဢႃႈ ၵွၼ်ႈမၢၵ်ႇႁိၼ်လူင်ၵေႃႈလီဢႃႈ ပေႃးမႃးတမ်ႁေလႅဝ်ႁေယဝ်ႉ ပဵၼ်ၽွင်ႁေယဝ်ႉ ပေႃးၼႆ ပဵၼ်ၽႂ်ပဵၼ်မၼ်းႁႃႉ။ ၵွပ်ႈပိူဝ်ႈၶဝ်မႃးၸုတုမ်ၵၼ်ၼႃႇ ၸင်ႇပဵၼ်ၵွၼ်ႈၵႂႃႇဢိတ်းၼိုင်ႈ။ ၼင်လိၼ်လူင် ၵူမ်ႇလူင် ငဝ်ႈလူင် ၸိူဝ်းၼၼ်ႉ ပေႃးမႃးပၼ်ႇႁေ ပဵၼ်ၵွၼ်ႈဢဝ် ပေႃးၼႆ တၢၵ်ႇလႅတ်ႇ ပေႃးၼႆ မၼ်းၵႅၼ်ႇၵႅၵ်ႉၵႅၵ်ႉႁႃႉ။ ပေႃးမိူဝ်းသေၼမ်ႉႁေ ပေႃးၼႆ ယၢႆႈၵႂႃႇ ပဵၼ်ၽႂ်ပဵၼ်မၼ်းႁႃႉ ဢၼ်လႂ်ဢၼ်ၼၼ်ႉ ၸင်ႇမီးဢဝ် ယၢႆႈ တႅၵ်ႇယၢႆႈမူတ်းဢႃႈ။ ရုပ်ႈၸု ၼၢမ်ႇၸု ၶၼ်ႇထႃႇၸုၼႆႉ ၶဝ်မႃးၸုၵၼ်ၼႆႉၼႃႇ။ ၸုႁႃႉ မႃးၸုတုမ်ၵၼ်ၼႆႉ ပိူၼ်ႈမႃးၸုတုမ်ၵၼ်ႁႃႉ ပိူၼ်ႈႁဝ်းသမ်ႉဝႃႈၵဝ်ၼႆ သဵင်ႁၢင်ႈႁဝ်းလႃႈ။ ၶဝ်မႃးၸုတုမ်ၵၼ်ၼႃႇ။ ၼိူဝ်ႉဝႃႈ ၼင်ဝႃႈ လုၵ်ႇဝႃႈ ဢဵၼ်ဝႃႈ ပွတ်ႇဝႃႈ သႆႈဝႃႈ ၶူင်ႈၼႃႈဝႃႈ ဢီႈသင်ဝႃႈ ဢီႈသင်ၵေႃႈ မူတ်းဝႃႈ ၸဵၼ်ႇၸႃႇတူၺ်းလူး။ ၶူၼ်တူဝ်ဝႃႈ ၶူၼ်ႁူဝ်ဝႃႈ ႁႃႈလၢၼ်ႉသွင်ၵုတီႇ သဵၼ်ႈလိူမ်ႈၸဵဝ်းဢွၵ်ႇ မိူၼ်မွၵ်ႇလၢဝ်ၶႃးၼႆႉ ဢၼ်ၶဝ်သူႇလူႇတူင်ႇၼႆႉ ႁႃႈလၢၼ်ႉဝႃႈ သွင်ၵုတီႇဝႃႈ မီး ၸွင်ႇႁဝ်းမေႃဢၢၼ်ႇၼႃႇ။ ၼႆႉ ၽြႃးပဵၼ်ၸဝ်ႈလၢတ်ႈဝႆႉၵူၺ်းၼႆႉ။ တူဝ်ႁဝ်းၼႆႉဝႃႈ 990,000 ၼႆဝႃႈ ၶူၼ်တူဝ်ႁဝ်း ၸွင်ႇႁဝ်းဢၢၼ်ႇလႆႈႁိုဝ်။ ၸိူဝ်းၼႆႉ မႃးၸုတုမ်ၵူၺ်းၼႃႇ၊ မႃးၸုတုမ်ၵူၺ်းၼႃႇၼႆႉ။ ၸိူင်ႉၼၼ်ၼႆလူး ၸွင်ႇႁဝ်းပဵၼ်ႁိုဝ်သင် သေဢၼ်ၼိုင်ႈၼႆႉ ပဵၼ်သဵင်သင် ႁူႁဝ်းယႃႇပေႁွင်ႇၼႆ ၸင်ႇလႆႈ လႆႈ ၵၼ်ၵႂႃႇမိူဝ်းၸူးပိူၼ်ႈယဝ်ႉ။ ပေႃး 5-6-7 ဝၼ်းမႃး ပေႃးၼႆ ၸႃႇတိပေႃး ငဝ်းၽိူၵ်ႇပၢႆလမ် ၸႃႇတိၼႆႉ ၼႆႉမႃးယဝ်ႉ ၵႃႈပႆၶႂ်ႈယွမ်းလႃႈ။ မၼ်းပဵၼ်ၸိူင်ႉၼၼ် ၸင်ႇဝႃႈ ဝိပရိၼႃႇမထ ၶၼ်ႇထႃႇလူင်တင်းသဵင်ႈၼႆႉ မၼ်းပဵၼ်ဢၼ်ၽွၵ်ႈပျၢၼ်ႇ လႅၵ်ႈလၢႆႈဢႃႈ ၵႂၢမ်းတႆးႁဝ်းဝႃႈတႄႉၼေႃႈ။ လႅၵ်ႈလၢႆႈ ဢၼ်ၵဝ်ႇဢၼ်မႂ်ႇ ဢၼ်ၵဝ်ႇဢၼ်မႂ်ႇ မၼ်းလႅၵ်ႈလၢႆႈယူႇတိၵ်းတိၵ်း မၼ်းလႅၵ်ႈလၢႆႈယူႇတိၵ်းတိၵ်း မၼ်းယူႇတီႈလဵဝ်။ ၸူဝ်ႈၽႅတ်ႈတႃ ၸူဝ်ႈလိၼ်မိုဝ်းၵေႃႈ ၶၼ်ႇထႃႇလူင်ႁဝ်းၼႆႉ မၼ်းယူႇလၢႆသေ မၼ်းလႅၵ်ႈလၢႆႈယူႇတိၵ်းတိၵ်းဢႃႈ။ ႁဝ်းဢမ်ႇႁူႉ ၺၢၼ်ႇႁဝ်းဢမ်ႇႁၼ်ထိုင်ဢႃႈ။ ၸင်ႇဝႃႈ ႁႂ်ႈၺၢၼ်ႇႁဝ်းပေႃးႁၼ်ထိုင်ၼၼ်ႉၵေႃႈ ၼင်ႈႁႂ်ႈပႂ်ႉတူၺ်းတူၺ်း ဢၼ်လႂ်ပေႃႇမႃးၵေႃႈ ယၵ်ႉပဵၼ်လု ဢၼ်လႂ်ပေႃႇမႃးၵေႃႈ ယၵ်ႉပဵၼ်လု ပေႃးၼႆ ႁႂ်ႈပေႃးႁၼ်ၼႂ်းၺၢၼ်ႇႁဝ်း တႃႁဝ်းတူၺ်းလႆႈ ၸင်ႇတေႁၼ်။ တေလႆႈဢဝ်သင်တူၺ်း၊ ဢဝ်ၺၢၼ်ႇတူၺ်း ဢဝ်ၺၢၼ်ႇတူၺ်း ဢဝ်ၺၢၼ်ႇတူၺ်း။ ၸဵပ်းၼႆၵေႃႈ တူၺ်းလူၸဵပ်းၼၼ်ႉ။ ဢေႃႈ ၸဵပ်းတႄႉၸဵပ်းယူႇ ပဵၼ်ၶႅပ်းႁႃႉ ပဵၼ်ၵွၼ်ႈႁႃႉ ပဵၼ်လမ်ႁႃႉ ပဵၼ်လႅင်ႁႃႉ ပဵၼ်ပုတ်ႉႁႃႉ ပဵၼ်တႅင်ႈႁႃႉ သင်မီး မီးသၽေႃးတြႃးဢၼ်ၸဵပ်း သၽေႃးတြႃးဢၼ်ၸဵပ်းတႄႉ မၼ်းမႅၼ်ႈၼႃႇ။ သၽေႃးတြႃးဢၼ်ၸဵပ်း ဢၼ်မိူဝ်းႁူႉၸၵ်းမၼ်းၼႃႇ ဢမ်ႇၸႂ်ႈၺၢၼ်ႇၼႃႇ။ ဢၼ်ၸဵပ်းၼၼ်ႉ ပဵၼ်သၽေႃးတြႃး၊ ဢၼ်ႁူႉၸၵ်းၼၼ်ႉ ပဵၼ်ၺၢၼ်ႇတြႃး ၼေႃႈ။ ပေႃးႁူႉၸၵ်းဢၼ်ၸဵပ်းၼၼ်ႉ ပဵၼ်သၽေႃးတြႃး၊ ဢၼ်မိူဝ်းႁူႉၸၵ်းၼၼ်ႉ ပဵၼ်ၺၢၼ်ႇတြႃး၊ ဢၼ်ၸဵပ်းၼၼ်ႉၵေႃႈ ပဵၼ်လု မၼ်းဢမ်ႇမီး ၵွပ်ႈပိူဝ်ႈမၼ်းဢမ်ႇမီးၼမ်ႉမီးတူဝ် ႁႂ်ႈပဵၼ်ႁႂ်ႈလု ႁႂ်ႈပဵၼ်ႁႂ်ႈလု ႁႂ်ႈၵမ်းၼိုင်ႈယဝ်ႉၵမ်းၼိုင်ႈ ၵမ်းၼိုင်ႈယဝ်ႉၵမ်း မိူဝ်ႈတႄႇၸႃႉၵေႃႈ ၸင်ႇမီးဝႆႉႁိုဝ် မီးဝႆႉ ၸႂ်လုၵ်ႉတၢင်ႇတီႈမႃးၵေႃႈ ၸင်ႇၸႂ်ႈႁိုဝ် ဢလူဝ်ႇလူဝ်ႇ ၶၼ်ႇထႃႇလူင်ၼႆႉ မၼ်းၽွၵ်ႈပႅၼ်ႇမႃး မၼ်းၽွၵ်ႈပႅၼ်ႇမႃး မၼ်းမိူၼ်ဢီႈသင်ၼႆ မၼ်းမိူၼ်ဢၼ်ႁဝ်းဢဝ်ငွႆးသႂ်ႇၼမ်ႉ မေႃႈသႂ်ႇၼမ်ႉၼႆႉ တင်ႈၼိူဝ်ၾႆး မိူဝ်ႈတင်ႈၼိူဝ်ၾႆးပေႃးၼႆ ၸင်ႇမီးဢၢႆႁိုဝ် မိူဝ်ႈတိုၵ်ႉၵတ်းၼၼ်ႉ ၸင်ႇမီးဢၢႆႁိုဝ် ပွင်ႇၼႃႈ ပွင်ႇတင်ႈႁိုင်မႃးပေႃးၼႆ ဢၢႆမၼ်းဢွၵ်ႇမႃး ဢၢႆမၼ်းၼၼ်ႉ ယိပ်းဢဝ်ၸင်ႇတေလႆႈ ၵမ်ဢဝ်ၸင်ႇတေလႆႈ မၼ်းၶိုၼ်ႈၵႂႃႇပူၼ်ႉၵႃႈလႂ် မၼ်းၽႅဝ်ၵႃႈလႂ် ၸင်ႇတေႁၼ် မၼ်းၶိုၼ်ႈပူၼ်ႉပၢၵ်ႇငွႆးၵႂႃႇပေႃးၼႆၵေႃႈ ဢမ်ႇႁၢႆလၢႆၵႂႃႇ။ လူႉလႅဝ်ပဵၼ်မူတ်းဢႃႈ။ မိူၼ်ၼၼ်ၵူၺ်း မိူၼ်ဢၢႆၼၼ်ႉၵူၺ်း မိူၼ်ၵွၼ်းၼၼ်ႉၵူၺ်း ၽူၼ်ႉမႃးယိင်ႈၵမ်းၵေႃႈဢၢႆ ပုင်ႈမႃးယိင်ႈၵမ်း ပွင်ႇပူၼ်ႉဝႆႉၵေႃႈႁၢႆဢႃႈ။ ၶၼ်ႇထႃႇႁဝ်းၼႆႉၵေႃႈ ပဵၼ်ၸိူင်ႉၼႆၵေႃႈ ပဵၼ်ၼႆလူႉႁေ ၶျုပ်ႉႁေ ပဵၼ်ၼႆလူႉႁေ ၶျုပ်ႉႁေ တင်းတူဝ်ၼႆႉ ပဵၼ်ၸိူင်ႉၼႆၵူၺ်း။ ဢၼ်လႂ်ၶႂ်ႈပေႃႇပေႃႇ ဝေႇတၼႃႇသၢမ်ပႃး ပေႃႇမႃးၵေႃႈ ပဵၼ်ၼႆလူႉႁေ ၶျုပ်ႉႁေ၊ ၸႂ်ပေႃႇမႃးၵေႃႈ ပဵၼ်ၼႆလူႉႁေ ၶျုပ်ႉႁေ၊ ဝေႇတၼႃႇပေႃႇမႃးၵေႃႈ ပဵၼ်ၼႆလူႉႁေ ၶျုပ်ႉႁေ ၸိူင်ႉၼႆၵူၺ်း။ မၼ်းဢမ်ႇၵိုတ်းဝႆႉ မၼ်းဢမ်ႇၵိုတ်းဝႆႉ။ ႁဝ်းလႆႈႁၼ် ၵႃႈတီႈၼႆႈ ၼႂ်းၺၢၼ်ႇႁဝ်းလႆႈႁၼ်ဝႆႉ။ ပေႃးၺၢၼ်ႇႁဝ်းႁၼ်မႃးတိၵ်းတိၵ်းယဝ်ႉ ပေႃးၼႆ ဢေႃႈ ၶၼ်ႇထႃႇလူင်ၼႆႉ ဢမ်ႇမီးဢသုင်သင်လူး၊ ဢမ်ႇမီးဢသုင်သင်၊ ဢမ်ႇမီးတီႈယိပ်းတီႈၵမ်၊ ဢမ်ႇမီးတီႈပိုင်ႈဢိင်ဢႃးၵူဝ်းမၼ်းတႄႉတႄႉ။ ပိုင်ႈဢိင်ဢႃးၵူဝ်း ၸၢင်ႈတေလႆႈ ၸဵၼ်ႇၸႃႇလႄႈ ႁဝ်းပိုင်ႈဢိင်မၼ်း ၵဝ် ပိုင်ႈဢိင်မၼ်းဢႃႈ ပိုင်ႈဢိင်မၼ်း ၸႂ်ယႂ်ႇ ၵမ်ႈၸႂ်ယႂ်ႇ ၵဝ် ၵဝ်ၸႂ်ယႂ်ႇ တူဝ်ၵဝ်ၵူၺ်းဢႃႈ မၼ်းၼႆႉၵေႃႈ ယူႇလႄႈ ႁႃႉ မၼ်းၼၼ်ႉၼႃႇ ၵမ်ႈၸႂ်ယႂ်ႇ ၵဝ် ၵဝ်ၸႂ်ယႂ်ႇ တူဝ်ၵဝ်ၸႂ်ၵဝ်ၵူၺ်းဢႃႈ ၵူၼ်းထဝ်ႈၶဝ်လႆႈၵႆႉဝႃႈ သပႆသမႃး တူဝ်ႁဝ်းၼႆႉ ၸင်ႇၸႂ်ယႂ်ႇလႆႈ ၸင်ႇပိုင်ႈဢိင်လႆႈ သႂ်ႇသႂ်ႇမႃး ပေႃးလႆႈၵၢၼ်ဢဝ်ၼေႃႈ ႁႃႉ သႂ်ႇသႂ်ႇမႃး တီႈလုၵ်ႉတီႈၼင်ႈ ပေႃးၼႆၵေႃႈ ပေႃးလႆႈၵၢၼ်ဢဝ် ဢမ်ႇၸႂ်ႈ။ မိူဝ်ႈလဵဝ်ၸႃႉႁဝ်းဝႃႈ ဢမ်ႇၸႂ်ႈယႂ်ႇၽႂ်ဝႃႈ သႂ်ႇသႂ်ႇမႃး တူဝ်ႁဝ်းၵေႃႈ ပေႃးလႆႈၵၢၼ်ဢဝ် ပေႃးၼႆ ၵမ်းလိုၼ်းသုတ်းမႃး ႁဝ်းၸႂ်ယႂ်ႇပိူၼ်ႈႁႃႉ ပိူၼ်ႈၸႂ်ယႂ်ႇႁဝ်းႁႃႉ၊ ႁဝ်းတေလႆႈၸႂ်ယႂ်ႇပိူၼ်ႈၼႃႇ ၼေႃႈ။ ႁဵတ်းသင်ၼႆ ဢမ်ႇၸၢင်ႈႁဵတ်းယဝ်ႉ တီႈလဵဝ်ၼႆႉ သူဢဝ်ၵဝ်ၵႂႃႇပႅတ်ႈလႃႈ လွၼ်ႉမၼ်းၼႆၵူၺ်း။ သၢမ်ၵေႃႉႁႃႉ သီႇၵေႃႉႁႃႉ ပႅတ်ႇၵေႃႉႁႃႉ ဢမ်ႇလႆႈၸႂ်ယႂ်ႇပိူၼ်ႈၼႃႇ။ ၵဝ်တေၵႂႃႇတၢႆႁင်းၵေႃႈလႄႈ ၽႂ်ဝႃႈႁႂ်ႈၵေႃႉ ၽႂ်မႃးႁႂ်ႈၵေႃႉၼႃႇ။ ၵဝ်လူဝ်ႇတၢႆဢႃႈ ၵဝ်တေၵႂႃႇတၢႆႁင်းၵဝ်လႄႈ ၽႂ်မႃးႁႂ်ႈၵေႃႉ။ မိူဝ်ႈလႂ်တၢႆဢႃႈ ဝၼ်းၼႆႉ ပိူၼ်ႈႁၢမ်ၵႂႃႇ မီးၼၼ်ႉၵူၺ်း။ ၸင်ႇဝႃႈ ဢမ်ႇပိုင်ႈဢိင် ဢႃးၵူဝ်းလႆႈ ၶၼ်ႇထႃႇလူင်ၼႆႉ မၼ်းၵေႃႈပဵၼ်ယၢင်ႇ မၼ်းပဵၼ်ဢၼိၵ်ႉၸသၽေႃး။ မၼ်းပဵၼ်ယၢင်ႇ ဢၼိၵ်ႉၸသၽေႃး မၼ်းၵိုမ်းၼႆႉ ႁဝ်းတေမႃးပိုင်ႈဢိင်မၼ်းၵေႃႈ ပႃးႁဝ်းတုၵ်ႉၶ။ မိူဝ်ႈႁဝ်းဢမ်ႇႁၼ်တြႃးၼႆႉ ႁဝ်းမႃးပိုင်ႈဢိင် တၢင်းယႂ်ႇတၢင်းၼမ် ပိုင်ႈဢိင် ၵွပ်ႈပိုင်ႈဢိင်သင်ၵေႃႈ ဢမ်ႇလႆႈတၢင်းမႆႈၵူၺ်းႁႃႉ။ ၵွပ်ႈပိူဝ်ႈသင် လုၵ်ႈၵဝ် မေးၵဝ် လၢၼ်ၵဝ် ၸိူဝ်ႉၵဝ် ၶိူဝ်းၵဝ် ၵွပ်ႈပိူဝ်ႈဝႃႈ ပဵၼ်ၶူဝ်းၵဝ် ၶွင်ၵဝ် ၸိူဝ်းၼႆႉဢႃႈ။ ပေႃးၸိူဝ်းၼႆႉ လူႉလႅဝ်မႃး ဝႃႈၼႆ ၼမ်ႉတႃဢမ်ႇတူၵ်းႁႃႉ၊ ၼမ်ႉတႃတူၵ်းမႃး လႆႈမႆႈၸႂ်မႃး လႆႈၶီၸႂ်မႃး ၵွပ်ႈလုၵ်ႈ ၵွပ်ႈလၢၼ် ၵွပ်ႈၸဝ်ႈ ၵွပ်ႈၽူဝ် ၵွပ်ႈပီႈ ၵွပ်ႈၼွင်ႉ ၼမ်ႉတႃဢမ်ႇတူၵ်းႁႃႉ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈႁဝ်းဢိင်ဝႆႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈႁဝ်းဢိင်ဝႆႉ။ ပေႃးမၼ်းလူမ်ႉမႃး ပေႃးၼႆ ပႃးႁဝ်းဢႃႈ၊ ပႃးႁဝ်းလူမ်ႉ ပေႃးၼႆ ၸဵပ်းဢႃႈ။ ၵွပ်ႈပိူဝ်ႈၸဵပ်းယဝ်ႉ ၼမ်ႉတႃၸင်ႇတူၵ်း။ ပေႃးဢမ်ႇၸဵပ်း ၼမ်ႉတႃၸင်ႇတူၵ်း။ သမ်ႉဝႃႈ ၵေႃႈမႆႈတူၵ်းဢူၵ်းတူၵ်းၸႂ်မႃး၊ ၵဝ်ၸဵပ်းၸႂ်ၼႆႉ သမ်ႉမၼ်းဢေႃႈ ႁႃႉ ၸဵပ်းတၢင်းၼွၵ်ႈဢႃႈ ၸဵပ်းတၢင်းၼႂ်းဢႃႈ။ ၵဝ်ၸဵပ်းၸႂ်ၼႆႉ တၢႆပႅတ်ႈၵဝ် ၼႆႉၼႆႉ။ ဢေႃႈ ႁဝ်းဢမ်ႇႁူႉတီႈၸဵပ်းမၼ်းၼႃႇ။ ႁူဝ်ၶဝ်ႇတႄႉ ဢမ်ႇလွင်ႈလူးၼႃႇ၊ မႃးႁူဝ်ၸႂ် ပေႃးၶႂ်ႈလွင်ႈဢႃႈၼႆႉ ပဵၼ်ၼၼ်ၼႃႇ။ ၵွပ်ႈပိူဝ်ႈႁဵတ်းၼၼ်ၼႃႇ ၵွပ်ႈပိူဝ်ႈႁဝ်းမိူဝ်းပိုင်ႈဢိင် လုၵ်ႈၵဝ် ဝႃႈၼႆၵေႃႈ ပိုင်ႈဢိင်ဢႃႈ၊ ၽူဝ်ၵဝ် ပိုင်ႈဢိင်ဢႃႈ၊ မေးၵဝ်။ ဢၼ်ႁဝ်းဝႃႈ လုၵ်ႈၵဝ် မေးၵဝ် ၽူဝ်ၵဝ် ဢၼ်ဝႃႈၼၼ်ႉ လၢႆလၢႆလွၵ်းလွၵ်းၸႂ်၊ တႃႇၼမ်ႉတႃႁဝ်းတူၵ်း တႃႇႁဝ်းမႆႈၸႂ် ၶီၸႂ် ၶူမ်ၸႂ် ပဵၼ်သေႃးၵပရိတေႇဝ ပႃးမႃး။ ၸင်ႇဝႃႈ ႁဝ်းတေလႆႈႁဵတ်းလႃႇ ႁဵတ်းၵေႃႉၵၼ်ၼႆ တေလႆႈဢဝ်ၺၢၼ်ႇႁဵတ်းၵေႃႉ၊ တေလႆႈဢဝ်သင်ႁဵတ်းၵေႃႉ၊ ဢဝ်ၺၢၼ်ႇႁဵတ်းၵေႃႉ ၼေႃႈ။ တူၺ်း လုၵ်ႈၵေႃႈ ပဵၼ်သင်၊ ၶၼ်ႇထႃႇႁႃႈပႃး ရုပ်ႈၼၢမ်ႇသွင်ပႃး၊ ၽူဝ်ၵေႃႈ ၶၼ်ႇထႃႇႁႃႈပႃး ရုပ်ႈၼၢမ်ႇသွင်ပႃး၊ မေးၵေႃႈ ၶၼ်ႇထႃႇႁႃႈပႃး ရုပ်ႈၼၢမ်ႇသွင်ပႃး၊ ဢူႈမႄႈၵေႃႈ ၶၼ်ႇထႃႇႁႃႈပႃး ရုပ်ႈၼၢမ်ႇသွင်ပႃး၊ လုၵ်ႈလၢင်းၵေႃႈ ၶၼ်ႇထႃႇႁႃႈပႃး ရုပ်ႈၼၢမ်ႇသွင်ပႃး ပေႃးၼႆ ၸိူဝ်းၼႆႉ ပဵၼ်ၶၼ်ႇထႃႇႁႃႈပႃး ပဵၼ်သင်၊ ဢၼိၸ်ႉၸ တုၵ်ႉၶ ဢၼတ်ႉတ။ မႃးတူၺ်းမူတ်းမူတ်းဝႃႈၼႆ မိူၼ်ၵၼ်ၼႃႇ။ ဢေႃႈ တူၺ်းပဵၼ်တူဝ် ဢၼိၸ်ႉၸ တုၵ်ႉၶ ဢၼတ်ႉတ လွတ်ႈလွတ်ႈ။ မဵဝ်းမီးလွတ်ႈမီးၵႅၼ်ႇႁေလႄႈ မႃးပိုင်ႈဢိင်ၵၼ်ၼႆႉ ပႃးၵၼ်လူမ်ႉႁႃႉ။ ပေႃးပႃးၵၼ်လူမ်ႉၵေႃႈ ၸဵပ်းဢႃႈ။ ၵေႃႉၼိုင်ႈလူမ်ႉၵေႃႈ ဢၼ်ၵိုတ်းၸိူဝ်းၼႆႉ ၸဵပ်းမူတ်းဢႃႈ။ ၵေႃႉၼိုင်ႈတၢႆၵႂႃႇ ၸိူဝ်းၼႆႉ ႁႆႈႁႃႉ။ ဢွၼ်ၵၼ်ၵေႃႈ မိူဝ်းဝဵင်းၵၼ်ၵေႃႈ မိူဝ်းဝဵင်းၵၼ်ၼႆႉ ႁႆႈ ပျေႃႇၸႂ်ႁႃႉ၊ ၶီၸႂ် ၸဵပ်းၸႂ် မၼ်းၼႆႉႁႃႉ။ ၸဵပ်းၸႂ်ၼႆႉ မႆႈၸႂ်ၼႆႉ ႁူဝ်ၸႂ်ၵႅၼ်ႇၼႆႉ ၵေႃႈ ႁူဝ်ၸႂ်တေတႅၵ်ႇဢႃႈ။ ၵွပ်ႈပိူဝ်ႈႁဝ်းၵႃႈမီးၵႃႈၵွတ်ႇ ၵွတ်ႇႁူတ်ႉၼွႆႉၼႃႇ ၵွတ်ႇမၼ်းပေႃးၵႅတ်ႇၵႅတ်ႇၵႅတ်ႇဢႃႈ။ ၵွၼ်ႇမၼ်းၼႃႇ။ ၼႆႉလုၵ်ႈၵဝ် ၼႆႉၽူဝ်ၵဝ် ၼႆႉမေးၵဝ် ၼႆႉဢူႈၵဝ် ၼႆႉမႄႈၵဝ် ၼႆႉၵွတ်ႇၵၼ်မၼ်ႈ ပေႃးၵွတ်ႇၵၼ်မၼ်ႈၵေႃႈ ၸဵပ်းဢႃႈ။ ပေႃးဢၼ်ၼိုင်ႈလူမ်ႉၵေႃႈ ပႃးၵၼ်လူမ်ႉဢႃႈ ပႃးၵၼ်ၸဵပ်းဢႃႈ။ ၸင်ႇဝႃႈ တီႈၼႆႈၼႆႉ ႁဝ်းယူႇလူၺ်ႈၵၼ်ၼႆႉ ပေႃးႁဝ်းႁူႉၵၢၼ်တြႃးၼႆႉ ပေႃးၼႆ ႁဝ်းတေလႆႈဢဝ်ႁဵတ်းသင်ၼႆႉ တေလႆႈႁဵတ်းၼႆႉ တေလႆႈဢဝ်ၺၢၼ်ႇႁဵတ်းၵေႃႉ တူၺ်း လုၵ်ႈၵေႃႈ ၶၼႃႇဢပႃး ၸႂ်ႈ တူၺ်းၵႂႃႇ ဢၼ်လႂ် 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 ဢၼ်လႂ်ၼႆႉၵေႃႈ မိူၼ်ၵၼ်မူတ်းႁႃႉ။ ဢၼိၸ်ႉၸ တုၵ်ႉၶ ဢၼတ်ႉတ ဢၼိၸ်ႉၸ တုၵ်ႉၶ ဢၼတ်ႉတ ဢၼိၸ်ႉၸ တုၵ်ႉၶ ဢၼတ်ႉတ တူၺ်းဢၼ်လႂ်ၵေႃႈ ဢၼ်မၼ်ႈၵိုမ်း တိုၼ်းမီးၵေႃႉ ဢၼ်မႃးယူႇၸွမ်းၵၼ်ၼႆႉ ၽႂ်မၼ်ႈၵိုမ်း။ ဝၼ်းၼိုင်ႈၸဝ်ႉၸဝ်ႉ ဝၼ်းၼိုင်ႈၸဝ်ႉၸဝ်ႉ လႄႈၽႂ်လႄႈမၼ်း လႆႈၵႂႃႇႁႃႉ လႆႈၵႂႃႇ။ ဢၼ်ႁဝ်းပႃးမႃးၸိူဝ်းၼႆႉ မိူၼ်ၵၼ်ၼႃႇ ပႃးမႃးတၢင်းထဝ်ႈ ပႃးႁႂ်ႈၵေႃႉႁႃႉ၊ တၢင်းပဵၼ် ပႃးႁႂ်ႈၵေႃႉႁႃႉ၊ တၢင်းမႆႈ ပႃးႁႂ်ႈၵေႃႉႁႃႉ၊ မေႃမႆႈ မေႃၶီ မေႃႁႆႈ ပႃးႁႂ်ႈၵေႃႉႁႃႉ၊ ပႃးၵူႈၵေႃႉၼႆႉ။ ၸင်ႇဝႃႈ ႁဝ်းဢမ်ႇၸၢင်ႈႁဵတ်းသင် မႃးၸူႉၵၼ်ႁႂ်ႈႁႆႈ မႃးၸူႉၵၼ်ႁႂ်ႈမႆႈ မႃးၸူႉၵၼ်ႁႂ်ႈၶီ ပေႃးၵႆႉမႃး ၵမ်းလိုၼ်းသုတ်း မႃးၵိုတ်းၵၼ် ၽူႈထဝ်ႈၼၢႆးထဝ်ႈသွင်ၵေႃႉဝႆႉ ၵိုတ်းၵၼ်ၵေႃႉလဵဝ်ၵေႃႈ ပဵၼ်ၵႂၢမ်းၸႂ်ႁိုဝ် ပိူၼ်ႈၵႂႃႇပဵၼ်မူတ်းယဝ်ႉၼႆႉ မႃးႁႂ်ႈတိုၵ်းႁႂ်ႈဢိမ်ႇၼႆႉ မႆႈၶီ မႆႈၶီ ၶီငဝ်ႈငဝ်ႈ ႁႂ်ႈဢိမ်ႇၼႆႉ ၵႂႃႇၽၢင်မၼ်း ၵႂႃႇပၢႆႈမႃး ပေႃးၼႆၼႆႉ ၵိုတ်းဢၼ်ၸုမ်းပလၢင်ႇၼႆႉ ၸုမ်းပၼႃႇၼႆႉ ၵႂႃႇယဝ်ႉ သုမ်းမႃး ၵိုတ်းဢႃႈ ပေႃးလုၵ်ႈယဝ်ႉ လၢၼ် လၢၼ် ပေႃးလၢၼ်ယဝ်ႉ လိၼ် ႁဵတ်းၼႆၼေႃႈ။ ၵဝ်သိုပ်ႇမႂ်း မႂ်းသိုပ်ႇၵဝ် ၸိူဝ်းၼႆႉၼႆႉ သိုပ်ႇၵၼ်ၵႂႃႇၵူၺ်းႁႃႉ။ ၽႂ်ၵိုတ်းဝႆႉႁႄႉၵေႃႈ ၸုမ်းလႂ်ၵိုတ်းဝႆႉႁႄႉၵေႃႈ ၵိုတ်းဝႆႉၼႆႉ ပေႃးဢဝ်တြႃးမႃးတူၺ်းၵေႃႈၼႆႉ ဢေႃႈ ႁဝ်းၼႆႉ ၶပ်ႉၵၼ်ၸႅၼ်ႇၵၼ် ၵႂႃႇလႄႈၽႂ်လႄႈမၼ်း လႄႈၵႂႃႇလႄႈမၼ်း မၢင်ၵေႃႉၼႆႉ မၼ်းၸႂ်မႆႈယူႇၸိူင်ႉၵဝ်ႇ ၵႂႃႇပဵၼ်ၸဝ်ႈပဵၼ်ၸဝ်ႈဢႃႈ ပႂ်ႉပိူၼ်ႈဢႃႈ။ ၵွပ်ႈပိူဝ်ႈၸိူင်ႉၼႆ သင်ႇၶႃႇရသၽေႃးတြႃးၼႆႉ မဵဝ်းဢမ်ႇမၼ်ႈၵိုမ်းဢၼ်ဝႃႈၼႆႉ ပေႃးႁဝ်းဢဝ်မႃးၸပ်းၸႂ်ၸပ်းၶေႃးဝႆႉ ပႃးႁဝ်းတုၵ်ႉၶ။ ၵွပ်ႈပိူဝ်ႈၸိူင်ႉၼၼ် တေလႆႈဢဝ်ၺၢၼ်ႇၼၼ်ႉႁဵတ်းၵေႃႈၼႆႉ ပေႃးႁဝ်းမီးၺၢၼ်ႇတြႃးၼႆႉ ထွမ်ႇတြႃးႁူႉယဝ်ႉပေႃးၼႆ ဢေႃႈ ပဵၼ်ၸိူင်ႉႁိုဝ်မႃးၵေႃႈ မၼ်းၵေႃႈၵိူတ်ႇမႃးပႃးၵိူတ်ႇပႃးထဝ်ႈပႃးပဵၼ်ပႃးတၢႆ။ လုၵ်ႈၵိူတ်ႇ လုၵ်ႈယိင်းၵိူတ်ႇမႃးၵေႃႈ ပႃးၵိူတ်ႇပႃးထဝ်ႈပႃးပဵၼ်ပႃးတၢႆ၊ လုၵ်ႈၸၢႆးၵိူတ်ႇမႃးၵေႃႈ ပႃးၵိူတ်ႇပႃးထဝ်ႈပႃးပဵၼ်ပႃးတၢႆ။ ၽႂ်ပႃးငိုၼ်းပႃးၶမ်းမႃး ပႃးႁႂ်ႈၵေႃႉလူး ၸင်ႇပႃး ယေႃးၵႃႇတၢင်းပဵၼ်ၵေႃႈ ပႃးမႃးႁင်းၽႂ်မၼ်းၼႃႇ။ ယေႃးၵႃႇတၢင်းပဵၼ်ၵေႃႈ ပႃးမႃးႁင်းၽႂ်ႁင်းမၼ်း၊ တၢင်းထဝ်ႈၵေႃႈ ပႃးမႃးႁင်းၽႂ်ႁင်းမၼ်း၊ တၢင်းပဵၼ်ၵေႃႈ ပႃးမႃးႁင်းၽႂ်ႁင်းမၼ်း။ ပႃးမႃးၸီႉၸုင်ႇၼႃႇ။ ႁဝ်းသမ်ႉၵႂႃႇမႆႈၸႂ်ၸွမ်းပိူၼ်ႈ တေႃႇတူဝ်ႁဝ်းၵေႃႈ သမ်ႉပေႃးဢမ်ႇပႃးမႃးဝႆႉ ပႃးမႃးၸွင်ႇႁဝ်းႁူႉတူဝ်ႁဝ်းဢႃႈ၊ သမ်ႉၵႂႃႇမႆႈၸႂ်ၸွမ်းပိူၼ်ႈၼႃႇ။ မၼ်းပဵၼ်ယေႃးၵႃႇၸိူင်ႉၼၼ် မၼ်းပဵၼ်ယေႃးၵႃႇၸိူင်ႉၼႆၵေႃႈ မႆႈၸႂ်။ မၼ်းပႃးမႃးၵူႈၵေႃႉ ဢမ်ႇၸႂ်ႈ။ ၵိူတ်ႇ ထဝ်ႈ ပဵၼ် တၢႆ ပႃး ၵေႃႉလႂ်လႃႇ။ ဢၼ်ႁဝ်းမႃးယူႇႁိူၼ်းလဵဝ်ၵၼ် တင်းႁိူၼ်းၼႆႉ ၵေႃႉလႂ်ဢၼ်ပႃး မီးႁေၵေႃႈ ပေႃးႁူႉတြႃးၵၼ်ၼႆၼႆႉ ပေႃးၼႆၼႆႉ လွင်ႈႁဝ်းယူႇလႆႈမႆႈၸႂ်ၶီၸႂ်ၸွမ်းၼႆႉ ပေႃးႁူႉတြႃးၼႆႉ မၼ်းၵတ်းယဵၼ်ၼႃႇ ၵတ်းယဵၼ်။ ဢဝ်တြႃးၼႆႉသႂ်ႇလီလီ ပဵၼ်ၸိူင်ႉႁိုဝ်မႃးၼႆၵေႃႈ ဢဝ်တြႃးၼႆႉသႂ်ႇသိုဝ်ႈ ဢေႃႈ မၼ်းၵိူတ်ႇပႃးမႃးလႃႇ လီႁိုဝ်မၼ်း ၵိူတ်ႇပႃးမႃးလႃႇ မၼ်းပေႃးတၢၼ်ႇဝႃႈ ဢီႈသင်ၼႆႉ လုၵ်ႈၼႆႉ မီးႁႃႈၵေႃႉဝႃႈၼႆ။ ၵေႃႉၼိုင်ႈၼၼ်ႉ လၵ်ႉၶၼႃႇမၼ်း တဵမ်ထူၼ်ႈဝႃႈၼႆ မႄႈႁၵ်ႉႁႂ်ႈပိူၼ်ႈ မၼ်းမီးတိၼ်ႁႃႉ မၼ်းမီးမိုဝ်းႁႃႉ မၼ်းဢႃႈဝႃႈၼႆ မႄႈႁၵ်ႉႁႂ်ႈပိူၼ်ႈဢႃႈ လွတ်ႈဝႃႈၼႆ။ ႁႃႈၵေႃႉ ဢၼ်ပိူၼ်ႈပႄႉတူဝ်ၸိူဝ်းၼၼ်ႉ မႄႈမၼ်းပေႃးႁၵ်ႉ မၼ်းႁဵတ်းၼႆ လၵ်ႉၶၼႃႇမၼ်းတဵမ်ထူၼ်ႈ မၼ်းပႃးမႃးၸီႉၸုင်ႇၸိူင်ႉပိူၼ်ႈ မႄႈႁၵ်ႉ ပဵၼ်ၼၼ်ၼႃႇ။ သမ်ႉဝႃႈ မၼ်းမိူၼ်ပိူၼ်ႈဢဵတ်းလူမၼ်း ဝႃႈၼႆ။ ဢၵျွင်းဝႃႈ ဢၵုသူဝ်ႇ ပႃးမႃးၵႃႈႁိုဝ်ၼႆ ႁၢမ်ႈတူၺ်း။ ဢၵုသူဝ်ႇ ဝူတ်ႈဝိပႃႇၵ မီးမႃးတႃႇၼႆႉ ႁၢမ်ႈတူၺ်း ၵွပ်ႈပိူဝ်ႈႁၼ်ဝႃႈ မၼ်းပႃးၸိၼ်ၸိူင်ႉပိူၼ်ႈၼႆ ဢဵတ်းလူမၼ်း သမ်ႉဝႃႈၼႆ။ ဢဵတ်းလူတႄႉ ဢဵတ်းလူၵႂႃႇ လုၵ်ႈၼႆႉ လူဝ်ႇလႆႈဢဵတ်းလူတၢၼ်ႇၵၼ် ၸႂ်ႈႁိုဝ်။ ႁဝ်းသမ်ႉၽဵင်ႇဢဝ်လႃႇ ၵမ်းၼႆႉ မၼ်းပႃးတိၼ် ဢဵတ်းလူမၼ်း မၼ်းမေႃႁႃၵိၼ်။ ၵွပ်ႈပိူဝ်ႈ ဢၵုသူဝ်ႇၼႆႉ မၼ်းပႃးမႃးၼႆႉ ႁဝ်းဢမ်ႇႁူႉၸၵ်း။ ပေႃးႁူႉၸၵ်း မၼ်းပႃးဢၵုသူဝ်ႇမႃး ပေႃးၼႆ တၢင်ႇလူဝ်ႇလႆႈမႆႈၸႂ်ၵေႃႈ မၼ်းၸင်ႇမီး မီးလူဝ်ႇလႆႈမႆႈၸႂ်ႁႅင်းမၼ်း။ ဢၵုသူဝ်ႇၽႂ် ဢၵုသူဝ်ႇမၼ်းပႃးမႃး၊ ၵုသူဝ်ႇၽႂ် ၵုသူဝ်ႇမၼ်းပႃးမႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဵတ်းၵၢၼ်တြႃးၼႆႉ ႁႂ်ႈဢဝ်ၺၢၼ်ႇတူၺ်း။ တီႈလဵဝ်ၼႆႉ တြႃးပၼ်ၺၢၼ်ႇလွၼ်ႉလွၼ်ႉၼၼ်ႉၼႃႇ ၼေႃႈ။ ဢဝ်တြႃးၼႆႉပၼ်ၺၢၼ်ႇ၊ ပေႃးဢမ်ႇမီးၺၢၼ်ႇၼႆ ႁဵတ်းသင်ၵေႃႈ မၼ်းပဵၼ်။ မႅၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ ပေႃးၼႆ ပေႃးဢမ်ႇဢဝ်ၺၢၼ်ႇၵႂႃႇ ပေႃးၼႆ ၸၢင်ႈတေၽႅဝ်လႆႈ၊ ၽႅဝ်လႆႈ။ ၵွပ်ႈပိူဝ်ႈၸိူင်ႉၼႆ ၺၢၼ်ႇတြႃးၼႆႉ ႁေႃးပၼ်ၵၼ်ၵေႃႈ မၼ်းၸၢင်ႈယဝ်ႉၼေႃႈ။ ၽႂ်ၵေႃႈ ႁဝ်းပေႃးလႆႈၺၢၼ်ႇတြႃး ၽႂ်မၼ်းၼႆႉ ၶတ်းၸႂ်ၵျူဝ်းၸႃး ၽႂ်မၼ်း။